ပီတႆး 2098 ၼီႈ ပီၵေႃးၸႃႇ 1366 တုတိယလိူၼ် 8 လွင်ႈ လႆႈမႃး 8 ၶမ်ႈ၊ ပီၶရိတ်ႉ 2004 လိူၼ်ဢေႃးၵၢတ်ႉ လႆႈမႃး 8 ဝၼ်း။ တမ်ႈတီႈၵျွင်းပူႇမုၼ်ထမ်းႁူမ်ႈသႃႇ ဝဵင်းတၢင်ႉယၢၼ်း ႁဝ်းၸဝ်ႈၶဝ် လႆႈမႃးပိုတ်ႇၽုၺ်ႇပၢင်တြႃး ပူႇမုၼ်ထမ်းႁူမ်ႈသႃႇ ၶၢဝ်းတၢင်း 10 ဝၼ်း ဝႃႈၸိူင်ႉၼႆလႄႈ ဝၼ်းတီႈမိူဝ်ႈၼႆႉ ဝၼ်းထီႉ 7 မိူဝ်ႈၼႆႉ ၽွင်းမိူဝ်ႈသူၵေႃႈ ႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ထွမ်ႇလီလီ တွင်းဢဝ်ႁေ ဝႃႈၸွမ်းလင်ႁဝ်းၸဝ်ႈ ပွၵ်ႈၼိုင်ႈယဝ်ႉၵေႃႈ ႁဝ်းၶိုၼ်းႁူမ်ႈၵၼ်သူင်ႇမဵတ်ႉတႃႇ ၸွမ်းၵၼ်ၵႂႃႇသၢမ်ပွၵ်ႈၼႆ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းၶဝ် ႁႂ်ႈသဝ်းလွတ်ႈတီႈၶိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းၶဝ် ႁႂ်ႈသဝ်းလွတ်ႈတီႈၶိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းၶဝ် ႁႂ်ႈသဝ်းလွတ်ႈတီႈၶိၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းၶဝ် ႁႂ်ႈသဝ်းလွတ်ႈတီႈၶိၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ဝၢႆးသေ သူင်ႇၼႆ ႁပ်ႉဢဝ်မဵတ်ႉတႃႇယဝ်ႉ သိုဝ်ႈမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇသင်ႇၶႃႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇၵူၼ်းၸၢႆး ဢိၵ်ႇလူၺ်ႈၵူၼ်းၸၢႆး သိုဝ်ႈမႃးထွမ်ႇတြႃးၶဝ် ၶိင်ႇသမ်ႉဝႃႈ ၶိုၼ်းၼင်ႈၶႆႇၵူတ်ႇသေလႄႈ ထွမ်ႇတြႃးၵႂႃႇၼႆၵေႃႈ ၼင်ႈၶႆႇၵူတ်ႇလႄႈ ထွမ်ႇဢဝ်တြႃးၵႂႃႇလႆႈယူႇ။ ယေႃးၵီႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇယိင်းၶဝ် သိုဝ်ႈမႃးထွမ်ႇတြႃးလႆႈၵေႃႈ ၼင်ႈၶုပ်ႉၶဝ်ႇႁေ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်းမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ၽိုၼ်ႉသၢႆဝၢႆႇလူမ်သေ ထွမ်ႇဢဝ်တြႃးၵႂႃႇလႆႈယူႇ။ မိူဝ်ႈၼႆႉ ႁဝ်းၸဝ်ႈၶဝ် တေၶိုၼ်းမႃးသိုပ်ႇႁေႃးတြႃးမင်ႇၵလႃႇၼႆႉ မိူဝ်ႈဝႃးႁဝ်းႁေႃးယဝ်ႉၵႂႃႇ ဢတ်ႉတသမႃႇပၼီႇတိသၼႆႉ ယဝ်ႉၵႂႃႇ မိူဝ်ႈၼႆႉတေၶိုၼ်းမႃး ပႃႇႁု သိသိၼ်ႇၸ သိပ်ႉပိၼ်ႇၸ ဝိၼေႇယေႃးၸ သုသၶိတေႃး သုၽႃႇသိတႃႇၸ ယႃႇဝႃႇၸ ဢေႇတမ်ႇ မင်ႇၵလမုတ်ႉတမံ ၼႆႉ တြႃးမင်ႇၵလႃႇ ဢၼ်မႂ်ႇမိူဝ်ႈၼႆႉၼႆႉ မၢႆ 7 ၼႆႉၼႆႉ ပႃႇႁု သိသိၼ်ႇၸ ၼႆႉ လွင်ႈလူၺ်ႈ တၢင်းႁူႉၼမ် တၢင်းႁၼ်ၵႂၢင်ႈၼၼ်ႉ ပေႃးမီးတၢင်းႁူႉၼမ် တၢင်းႁၼ်ၵႂၢင်ႈၼႆၵေႃႈ ၽြႃးပဵၼ်ၸဝ်ႈဝႃႈ ပဵၼ်မင်ႇၵလႃႇလီပိူင်ၼိုင်ႈယဝ်ႉၼႆ။ ၸွမ်းၼင်ႇဝႃႈ ၶုၼ်ၽီၶဝ်မႃးထၢမ် မင်ႇၵလႃႇၼႆႉ မီးလၢႆပႃး မႃးထၢမ်ၽြႃးပဵၼ်ၸဝ်ႈ ၼိုင်ႈၵေႃႉဝႃႈပဵၼ်ၼိုင်ႈမဵဝ်း ၵွပ်ႈပိူဝ်ႈမၼ်းဢမ်ႇငၢမ်ႇၵၼ်လႄႈ ပေႃးမႅၼ်ႈတီႈၼိုင်ႈ သမ်ႉဢမ်ႇၵႂႃႇမႅၼ်ႈတီႈၼိုင်ႈၼႆၵေႃႈ ပိူဝ်ႈၸိူင်ႉၼႆ ႁဝ်းၵုမ်ႇထဵင်ၵၼ်မႃး လႆႈမႃး 12 ပီယဝ်ႉၶႃႈဝႃႈ။ ၽီၶဝ် ႁႃၶိူဝ်းမင်ႇၵလႃႇ ႁႂ်ႈထဵင်ၵၼ်မႃးၼႆႉ လႆႈမႃးလၢႆပီယဝ်ႉ၊ 12 ပီ။ ဢၼ်လႂ်ပဵၼ်မင်ႇၵလႃႇလီတႄႉတႄႉၼႆ ၸွင်ႇၽႂ်ႁူႉလႆႈ၊ ႁူႉလႆႈ။ ၵွပ်ႈပိူဝ်ႈၸိူင်ႉၼၼ် ၶုၼ်ၽီၸင်ႇမႃးထၢမ် ၽြႃးပဵၼ်ၸဝ်ႈ မင်ႇၵလႃႇတြႃးဝႃႈၼၼ်ႉ ၶႅၼ်းတေႃႈ ၸဝ်ႈႁေႃးပၼ်ႁႂ်ႈ လေႃးၵၶူင်းၵၢင်လူင် သမ်ႉပေႃးမီးၽွၼ်းလီယႂ်ႇမႃးၵႃႈသုင်သေၵမ်းၼႆ မႃးႁေႃးပၼ်။ ၽြႃးပဵၼ်ၸဝ်ႈ မႃးႁေႃးပၼ်ၵႂႃႇ မိူဝ်ႈၼႆႉတႄႉ ပႃႇႁုသိတ်ႉၸိၼ်ႇၸႃႇၼႆႉ တေလႆႈမီး တၢင်းႁူႉၼမ် တၢင်းႁၼ်ၵႂၢင်ႈဝႃႈ။ တေလႆႈမီးသင်ၵေႃႈ၊ ပေႃးဝႃႈမီးတၢင်းႁူႉၼမ် တၢင်းႁၼ်ၵႂၢင်ႈၼႆ ဢၼ်ၼႆႉ လႆႈဝႃႈပဵၼ်မင်ႇၵလႃႇလီယဝ်ႉ။ တႃလႅင်းႁူလႅင်းယဝ်ႉ ၸွင်ႇလႆႈဝႃႈ ဢမ်ႇလႆႈဝႃႈ။ ၸွမ်းၼင်ႇဢၼ်ၽြႃးပဵၼ်ၸဝ်ႈႁေႃးဝႃႈ ပေႃးမီးတၢင်းႁူႉၼမ် တၢင်းႁၼ်ၵႂၢင်ႈၼႆ ပဵၼ်မင်ႇၵလႃႇလီယဝ်ႉၼႆ ၸွင်ႇတၵႃႇၶဝ် ၸိူဝ်းမႃးထွမ်ႇတြႃးၼႆႉ ၸွင်ႇႁပ်ႉၶၢမ်ႇ။ ၵူၼ်းၼႂ်းမိူင်းတၢင်ႉယၢၼ်း တင်းမူတ်းတင်းသဵင်ႈ ၸွင်ႇတေႁပ်ႉၶၢမ်ႇ။ ၵူၼ်းမိူင်းမၢၼ်ႈ တင်းမူတ်းတင်းသဵင်ႈ ၸွင်ႇတေထဵင်လႆႈ။ ၶႄႇ ဢမေႇရိၵၢၼ်ႇ ၵျပၢၼ်ႇ ဢင်းၵိတ်ႉ ၸွင်ႇတေထဵင်လႆႈ၊ ထဵင်လႆႈ။ ၶဝ်ၵေႃႈ ၵူၼ်းၼႂ်းၵမ်ႇၽႃႇ တင်းမူတ်းတင်းသဵင်ႈၼႆႉ ၽႂ်ဢမ်ႇၽႂ်ၵေႃႈ ဢွၼ်ၵၼ်ႁႃတၢင်းႁူႉ၊ ၸွင်ႇဢွၼ်ၵၼ်ႁႃ ၶႂ်ႈႁူႉ။ ၸဵမ်မိူဝ်ႈလဵၵ်ႉမိူဝ်ႈလႅင် ၵိူတ်ႇမႃးၼႆၵေႃႈ လူဝ်ႇလႆႈမီးတၢင်းႁူႉၵမ်းလဵဝ်ယဝ်ႉ။ ပေႃးဢမ်ႇမီးတၢင်းႁူႉၼႆ ၸၢင်ႈၽိတ်းဝႃႈ။ ပေႃးဢမ်ႇမီးတၢင်းႁူႉၼႆ ၸၢင်ႈပဵၼ်သင်၊ ၸၢင်ႈၽိတ်းဢေႃႈ။ လုၵ်ႈဢွၼ်ႇလဵၵ်ႉလဵၵ်ႉ ၸဵမ်မိူဝ်ႈမၼ်းယူႇၼႂ်းတွင်ႉမႄႈမၼ်းၼၼ်ႉၼႆၵေႃႈ မၼ်းၵေႃႈယိၼ်းသဵင်ဢုပ်ႇသဵင်လၢတ်ႈ မႄႈမၼ်းလၢတ်ႈတေႃႇပိူၼ်ႈၼႆ။ ၵွပ်ႈပိူဝ်ႈၸိူင်ႉၼႆ လုၵ်ႈဢွၼ်ႇၼႆႉ ပေႃးဝႃႈၵိူတ်ႇမႃးယဝ်ႉၼႆၵေႃႈ ၶဝ်တွင်းမႄႈၶဝ်ၵမ်းလဵဝ်ၼႆ ၶဝ်မီးတၢင်းႁူႉ၊ ၶဝ်မီးသင်ၵေႃႈ။ ပေႃးပဵၼ်တၢင်ႇၵေႃႉမႃးႁွပ်ႇၼႆ မၼ်းၸူး၊ ပေႃးပဵၼ်မႄႈမၼ်းမႃးႁွပ်ႇမႃးဢိုၼ်း ပေႃးမၼ်းယိၼ်းသဵင်မႄႈမၼ်းၼႆ လုၵ်ႈဢွၼ်ႇၼႆႉ ၸွင်ႇမၼ်းတဵတ်ႇယဵၼ်ၵႂႃႇႁႃႉ။ ၵွပ်ႈပိူဝ်ႈမၼ်းယၢမ်ႈယိၼ်းၼႆ မၼ်းမီးတၢင်းႁူႉၼႃႇ။ ၵမ်းၼႆႉ မၼ်းမေႃႁူႉမႃး မေႃၵၢၼ်းတွမ်တႅမ်ႈတွမ်တႅမ်ႈမႃးယဝ်ႉၼႆ မိူဝ်ႈမၼ်းဢမ်ႇပႆႇမီးတၢင်းႁူႉၼၼ်ႉၼႆ မၼ်းႁၼ်ထၢၼ်ႇၾႆးလႅင်လႅင်ဢွၼ်ႇၼႆ ႁၢင်ႈလီတႃမၼ်းဝႆႉ။ ပေႃးႁၢင်ႈလီတႃမၼ်းဢေႃႈၼႆ လုၵ်ႈဢွၼ်ႇၼႆႉ ၽႂ်ဢမ်ႇႁၼ်မၼ်း မၼ်းတေသုတ်းသိူင်ႇသုတ်းသိူင်ႇ ၵၢၼ်းလူင်းႁႂ်ႈၵႂႃႇၸူးထၢၼ်ႇၾႆးလႅင်ယဝ်ႉ ၸွင်ႇတေၵႂႃႇဢမ်ႇၵႂႃႇ။ ၸွင်ႇမၼ်းပႃးမီးတၢင်းႁူႉ၊ မၼ်းပႆႇမီးတၢင်းႁူႉ။ ၵွပ်ႈဝႃႈမၼ်းမီးတၢင်းႁူႉ မၼ်းၵေႃႈထၢင်ႇပဵၼ်ဢီႈသင်ၼႆၵေႃႈ လုၵ်ႈဢွၼ်ႇၼႆႉ ၶဝ်ၵႂႃႇႁၼ်သင်ၵေႃႈ ၶဝ်ဝၵ်ႉသႂ်ႇသူပ်းၶဝ်တိၵ်းတိၵ်းၵေႃႈ ၸွင်ႇသႂ်ႇဢမ်ႇသႂ်ႇ။ လုၵ်ႈဢွၼ်ႇၼႆႉ ပဵၼ်ၸိူင်ႉၼၼ်ၼေႃႈ၊ ၵႂႃႇႁၼ်ထၢၼ်ႇၾႆးလႅင်လႅင် ထၢင်ႇဝႃႈပဵၼ်မၢၵ်ႇဢူမ်ၸိူဝ်ႈ မၢၵ်ႇဢူမ်ဝၢၼ်ၼႆၵေႃႈ ႁူႉၵႃႈ မၼ်းတေၵႂႃႇယိပ်းဢႃႈ။ ပေႃးမၼ်းယိပ်းၼႆ သဵင်ႁႆႈၸွင်ႇတေလႅမ်ဝိတ်း။ ၵွပ်ႈမၼ်းပႆႇမီးတၢင်းႁူႉၼႃႇ မၼ်းၵႂႃႇယိပ်းၼေႃႈ။ တႄႇပေႃးဝႃႈမၼ်းႁူႉၵႂႃႇႁဵတ်းပွၵ်ႈၼိုင်ႈဢေႃႈၼႆ ဢေႃႈ မဵဝ်းၼႆႉ ဢၼ်လႅင်လႅင်ၼႆႉ မၼ်းလႆႈၵူၺ်းၼႆၼႃႇ။ ၵမ်းၼႆႉ မၼ်းၸႂ်ႈထၢၼ်ႇၾႆးလႅင်သေတႃႉ ႁဝ်းဢဝ်ပလၢတ်ႉသတိၵ်ႉလႅင်လႅင်ဢွၼ်ႇ ဝိုတ်ႉပၼ်မၼ်းၼႆ ၸွင်ႇတေယိပ်း။ ၼႂ်းၸႂ်မၼ်းဝႃႈ ဢေႃႈ ဢၼ်လႅင်လႅင်ၼႆႉ မေႃမႆႈၼႆ မၼ်းႁူႉမႃး ၸွင်ႇႁူႉဢမ်ႇႁူႉ။ ၵမ်းၼႆႉ မၢင်ပွၵ်ႈမၢင်လႂ်ၵေႃႈ ႁၼ်တၢင်းၵိၼ်တၢင်းယႅမ်ႉဢွၼ်ႇ ပေႃးဝႃႈပဵၼ် ပိူၼ်ႈဢဝ်သွၼ်မၼ်းၵိၼ်ၼႆ မၼ်းဢဝ်သႂ်ႇသူပ်းတိၵ်းတိၵ်း ႁၼ်သင်ၵေႃႈ ဢဝ်သႂ်ႇသူပ်းတိၵ်းတိၵ်း။ ၵွပ်ႈပိူဝ်ႈမၼ်းပႆႇမီးတၢင်းႁူႉ ၵႂႃႇႁၼ်ၺႃး ၽၢၵ်ႇမၢၼ်ႇပလႅင်းလႅဝ်ၼႆၵေႃႈ မၼ်းဢဝ်တေဝၵ်ႉသႂ်ႇသူပ်းမၼ်းၼႃႇ ၸွင်ႇတေဢဝ်သႂ်ႇဢမ်ႇသႂ်ႇ။ ပေႃးသႂ်ႇသူပ်းမၼ်းၼႆ မၼ်းတေၵဵဝ်ႇႁေယႅမ်ႉႁေ သူပ်းမၼ်းတေလိူတ်ႇဢႃႈ။ လိူတ်ႇယူႇၵေႃႈ ၵွပ်ႈပိူဝ်ႈမၼ်းမီးတၢင်းႁူႉ မၼ်းၵေႃႈတေၵိၼ်ယူႇတိၵ်းတိၵ်းၵေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၸိူဝ်းပဵၼ်ၵူၼ်းလူင် ဢၼ်မီးတၢင်းႁူႉၼႆႉ သမ်ႉတေၵႂႃႇႁၼ်မၼ်းၼႃႇ ဢူဝ်း လုၵ်ႈဢွၼ်ႇၼႆႉ ယင်းသူပ်းသမ်ႉပေႃး လိူတ်ႈသမ်ႉပေႃးလႅင်ၵႂႃႇမူတ်းဢႃႈၼႆ မႃးၶွၵ်ႈတူၺ်းသူပ်းမၼ်းဢႃႈ မၼ်းသမ်ႉထၢင်ႇပိူၼ်ႈႁိမ်ၵိၼ်တၢင်းၵိၼ်မၼ်း ၸွင်ႇတေပၼ် ၸွင်ႇတေႁႆႈ။ မိူဝ်ႈသူပ်းလိူတ်ႈၼၼ်ႉ မၼ်းဢမ်ႇႁႆႈလူး။ ပိူၼ်ႈမႃးယိမ်သူပ်းမၼ်းဢဝ် ပိူၼ်ႈမႃးၶွၵ်ႈတူၺ်း ငဝ်ႈတူၺ်းသူပ်းမၼ်း သူပ်းလိူတ်ႈဢေႃႈ လိူတ်ႈမၼ်းယွႆႉယူႇၸိုၵ်းၸိုၵ်းၼႃႇ သူပ်းမၼ်းသမ်ႉပေႃးတဵမ်ပၢၵ်ႇလူင်းဝႆႉၼႆ။ ၸိူဝ်းပဵၼ်ဢူႈမႄႈပီႈဢၢႆႈပီႈၼၢင်းမၼ်းႁၼ်ၼႆလႄႈ ထူမ်ႈလႄႈ ဝႃႈၼႆတီႈမၼ်း ၸွင်ႇတေထူမ်ႈ ဢမ်ႇထူမ်ႈ။ ၵွပ်ႈမၼ်းပႆႇမီးတၢင်းႁူႉ မၼ်းဢမ်ႇၶႂ်ႈထူမ်ႈ မၼ်းတေဢူမ်ဝႆႉတိၵ်းတိၵ်း။ ပေႃးသင်ထုၵ်ႇမႃး မၼ်းတေဢိုၼ်ဢဝ်ၵေႃႈ မၼ်းပႆႇဢိုၼ်လႆႈ မၼ်းယႅမ်ႉ မၼ်းပႆႇလႅဝ်ၼႃႇ ၼေႃႈ။ ယႅမ်ႉယႅမ်ႉ မၼ်းတေသူပ်းၵေႃႈလိူတ်ႈဢဝ်ၼႃႇ။ ဢမ်ႇပဵၼ်ဢဝ် လုၵ်ႈဢွၼ်ႇၵေႃႉၼႆႉ ၵႃႈတေလႆႈၺွပ်းဢဝ် ၸွင်ႇတေလႆႈၺွပ်း ဢမ်ႇလႆႈၺွပ်း။ ၵႃႈတေလႆႈၺွပ်းၸွၵ်း ၵွင်ႈၺွပ်းမိုဝ်း ၵွင်ႈၺွပ်းတိၼ်မၼ်း ၵွင်ႈၺွပ်းႁူဝ်မၼ်း လုၵ်ႈဢွၼ်ႇၸွင်ႇတေၵျိူၵ်ႈ ႁႆႈတဵၼ်ႈတဵၼ်ႈ တိၼ်မၼ်းဢဝ် ထိပ်ႇထိပ်ႇပွင်ႉပွင်ႉ သူပ်းၵေႃႈတေငမ်းဝႆႉၵႅၼ်ႇၵႅပ်ႈဢႃႈ ၸွင်ႇတေငမ်း ငမ်း ငမ်းသူပ်းမၼ်းဝႆႉ။ ၸိူဝ်းပဵၼ်ဢူႈမႄႈမၼ်းၼၼ်ႉတႄႉ လုၵ်ႈဢွၼ်ႇၼႆႉၵေႃႈ ႁႆႈဢဝ် မၼ်းဢမ်ႇၵျိူၵ်ႈ ဝႃႈၼႆသေတႃႉၵေႃႈ ႁဝ်းႁူႉတၵႃႇ တေလႆႈငၢၵ်ႈသူပ်းမၼ်းႁေ ၶွၵ်ႈဢွၵ်ႇဢဝ်လိပ်းဢဝ်လႅင်ဢဝ်။ ၸွင်ႇတေလႆႈၶွၵ်ႈ ဢမ်ႇလႆႈၶွၵ်ႈ။ ယွၼ်ႉပိူဝ်ႈသင် လုၵ်ႈဢွၼ်ႇၼႆႉ မၼ်းဢမ်ႇမီးတၢင်းႁူႉလႄႈ မၼ်းတေထူပ်းၽေး မၼ်းတေပဵၼ်သင်ၵေႃႈ ၼႆႉၸဝ်ႈလၢတ်ႈၼႆႉ ပေႃးဢမ်ႇမီးတၢင်းႁူႉၼႆ တေထူပ်းၽေး။ ယေႃးၵီႇႁဝ်းၶဝ် မႃးၼင်ႈတြႃးၼႆႉၵေႃႈ လူဝ်ႇလႆႈမီးတၢင်းႁူႉ။ ပေႃးဢမ်ႇမီးတၢင်းႁူႉၼႆ တေပဵၼ်သင် တေထူပ်းၽေး ယေႃးၵီႇႁဝ်းၶဝ်။ ၸင်ႇဝႃႈ ၸဝ်ႈၶဝ် မိူဝ်ႈဝႃး ၵမ်းလိုၼ်းသုတ်းၼၼ်ႉ ဢဝ်ၶေႃႈၵႂၢမ်း ပေႃႈသြႃႇၸဝ်ႈမႃးလူင် လၢတ်ႈၼႄၵႂႃႇ။ ပေႃးဝႃႈ တုၵ်ႉၶဝေႇတၼႃႇမႃးၼႆ ႁဝ်းၶႃႈတေလႆႈႁဵတ်းႁိုဝ်ၶႃႈၼႆ တပႄးမၼ်းထၢမ်မႃး ဢမ်ႇထၢမ်မႃး။ ပေႃးၸဵပ်းမႃးၼႆ မၼ်းဝႃႈ ၸဵပ်း ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ဝႃႈၸိူင်ႉၼႆၼႃႇ။ ၵမ်းၼႆႉ ယေႃးၵီႇႁဝ်းၶဝ် သမ်ႉတေဝႃႈ ဢလူဝ်း ၶၼ်ၸႂ်ပိူၼ်ႈၵၼ်ၼႆ သြႃႇသင်ဢႃႈ ပေႃးဢမ်ႇမေႃဢီးလူၵၼ်ဢဝ် သမ်ႉတေဝႃႈၼေႃႈ။ ၼႆႉမၼ်းမိူၼ်ၸိူင်ႉလုၵ်ႈဢွၼ်ႇၼၼ်ႉၼႃႇ။ လုၵ်ႈဢွၼ်ႇၼၼ်ႉ ပႆႇမီးတၢင်းႁူႉ ၵႂႃႇၶူပ်းၵိၼ်ၽၢၵ်ႇမၢၼ်ႇလႅဝ်ၼၼ်ႉၼႆ ၸွင်ႇမၼ်းမီးၺၢၼ်ႇတၢင်းႁူႉ။ မီး ပိူၼ်ႈမႃးႁိမ်ဢဝ်မၼ်းၼႆၵေႃႈ ၸွင်ႇမၼ်းၸိူၵ်ႈ ၸိူၵ်ႈ။ ၼႆၵေႃႈ မိူၼ်ၼႆဢႃႈ ယေႃးၵီႇႁဝ်းၶဝ် ပေႃးဝႃႈၸဵပ်းဢဝ် တုၵ်ႉၶဝေႇတၼႃႇ ပဵၼ်မႃးယဝ်ႉၼႆ ယေႃးၵီႇႁဝ်းၶဝ် ထၢင်ႇဝႃႈ မၼ်းတုၵ်ႉၶဢဝ်တႄႉယဝ်ႉၼႆ ဢၼ်တုၵ်ႉၶဝေႇတၼႃႇ ပဵၼ်မႃးၼႆတႄႉ ႁဝ်းဢမ်ႇၸိူၵ်ႈ ႁဝ်းသမ်ႉၵႂႃႇၸိူၵ်ႈႁင်းၼႆ ႁဝ်းသမ်ႉၶႂ်ႈၽိုၼ်ႉၼႆ ယူႇမဝ်တူဝ်မဝ်ၸႂ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဵတ်းၸိူင်ႉၼၼ်ၼႆ မၼ်းတေယၢဝ်း သင်ႇၶႃႇရမၼ်းတေယၢဝ်း ႁဝ်းတေၼၢၼ်းပူၼ်ႉ ၼင်ႈတြႃးမိူဝ်ႈလႂ်မိူဝ်ႈလႂ်ၵေႃႈ ႁဝ်းတေပဵၼ်လဝ်းၵႆႇ တေပဵၼ်သင်ၵေႃႈ ပေႃးၵုမ်ႇၸဵပ်းမႃးၵုမ်ႇၽိုၼ်ႉ ၸဵပ်းမႃးၵုမ်ႇၽိုၼ်ႉၼႆ ၸွင်ႇတေပဵၼ်လဝ်းၵႆႇ ပဵၼ်လဝ်းၵႆႇတိၵ်းတိၵ်း။ သြႃႇသမႃးၼႆႉ မၼ်းႁူႉဝႃႈ ဢေႃႈ ပေႃးသူၵုမ်ႇႁဵတ်းၼႆတႄႉ သူတေပဵၼ်လဝ်းၵႆႇဢဝ်တိၵ်းတိၵ်းဢေႃႈ လၢႆးၵဝ်ႇတိၵ်းတိၵ်းၵူၺ်းဢေႃႈ မၼ်းတေဢမ်ႇၶိုၼ်ႈသၢင်ႈၶိုၼ်ႈသုင်လႆႈၼႆ သြႃႇသမႃး ၶႂ်ႈႁႂ်ႈသူၶိုၼ်ႈသၢင်ႈၶိုၼ်ႈသုင်။ ပေႃးသူၼင်ႈႁဵတ်းၼႆ မၼ်းၸဵပ်းမႃးတၢၼ်ႇလႂ်ၵေႃႈ ႁဝ်းၶတ်းၸႂ်ယိူၼ်ႉတူၺ်း 1 ၸူဝ်ႈမူင်း 2 ၸူဝ်ႈမူင်း 2 ၸူဝ်ႈမူင်း လိူဝ်လိူဝ်ၼႆ ၶတ်းၸႂ်ယိူၼ်ႉတူၺ်း။ ဢၼ်ၼႆႉ ပိူၼ်ႈဢမ်ႇႁွင်ႉဝႃႈ ဢတ်ႉတၵိလမထႃႇၼုယေႃးၵ ၶႃႈတူဝ်ၶႃႈၸႂ်ၼႆႉ ဢမ်ႇၸႂ်ႈၼႆၵေႃႈ ပေႃးၸိူင်ႉၼၼ် သြႃႇသမႃးၼႆႉတႄႉ မၼ်းႁူႉဝႆႉထႃႈ။ ပေႃးဢမ်ႇႁူႉဝႆႉထႃႈၼႆ မႃးႁဵတ်းသြႃႇယေႃးၵီႇႁဝ်းၶဝ် ၸွင်ႇတေလႆႈ။ ပေႃႈႁဝ်းၵေႃႈ မၼ်းၵေႃႈမိူၼ်ၼႆဢႃႈ၊ မၼ်းၵေႃႈႁဵတ်းမႃးၵၢၼ်တြႃး ၸဵမ်မိူဝ်ႈဢႃႇယုမၼ်းလႆႈ 14 ၶူပ်ႇၼၼ်ႉ မႃး မၼ်းၵေႃႈဢမ်ႇႁူႉတီႈပွင်ႇမၼ်း၊ တူၺ်းၼႂ်းလိၵ်ႈၼႂ်းလၢႆး ႁဵတ်းဝတ်ႉတူၺ်းဝတ်ႉတူၺ်း ၵေႃႈဢမ်ႇပွင်ႇၸႂ်။ ထိုင်တီႈမႃးမၢင်တူၺ်း မိူဝ်ႈလႂ်မိူဝ်ႈလႂ်ၵေႃႈ မႃးၺႃးႁၢင်ႈၼႆ မႃးၺႃးမၢၵ်ႇၵွၵ်ႇႁဝ်းတိၵ်းတိၵ်းဢႃႈ။ ၶၢမ်ႈဝႆႉမႃး မၢၵ်ႇၵေႃႇလီႇႁေ မၢၵ်ႇၵၢင်ႇၵႃႉႁေ မၢၵ်ႇမူႉႁေ ႁၼ်ၽႃႉႁေ မႃးၶၢမ်ႈဝႆႉတိၵ်းတိၵ်းဝႃႈ တီႈၼင်ႈၼႆႉၼႃႇ။ ပွၵ်ႈလႂ်ၵေႃႈဢမ်ႇႁၢႆသေပွၵ်ႈ။ ၽြႃးပဵၼ်ၸဝ်ႈသမ်ႉႁေႃးဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇ ၼႆ ႁဵတ်းသင်ၼႆ သမ်ႉၸဵပ်းဝႆႉယူႇတိၵ်းတိၵ်း ဢမ်ႇႁၢႆသေပွၵ်ႈၼႆ မၼ်းဢမ်ႇၸႂ်ႈလၢႆးမၼ်း ၵေႃႈလႆႈယိူၼ်ႉတူၺ်း တေႃႇမၼ်းသမ်ႉပေႃးႁၢႆၼႆ ပေႃႈသြႃႇဢူးလႃႉသူၺ်ႇၼႆႉ မၼ်းၵေႃႈၶတ်းၸႂ် ယၵ်ႉတူၺ်း ယၵ်ႉတူၺ်း ဢၼ်ၵဝ်းမၼ်းသမ်ႉမႃးၼႆႉ ပေႃးၸမ်တေလီ ၸမ်တေလီမႃးယဝ်ႉၼႆ ဢီႈသင်မၼ်းသမ်ႉၵႆႉမႃး ဢၼ်ယႃႉၵဝ်းၼႂ်းၸႂ်လႄႈသင် တီႈၼွၵ်ႈလႄႈသင် ၵႆႉမႃး။ ဢၼ်ယႃႉၵဝ်းၼႂ်းတူဝ်ႁဝ်းၼႆႉ သမ်ႉပဵၼ်သင်ၼႆ ပဵၼ်ၸႂ်ႁဝ်း ပဵၼ်သင်ၵေႃႈ ၸႂ်ႁဝ်းၼင်ႈ ၼင်ႈႁႂ်ႈပႆႇတၼ်းႁိုင် ၵေႃႈၶႂ်ႈၽၢႆႇၼွႆႉဢေႃႈ။ သမ်ႉဝႃႈၸိူင်ႉၼႆ ပေႃးတေလုၵ်ႉပၼ်ၼႆ ဢရိယႃႇပုၵ်ႈႁဝ်း ၸွင်ႇတေလု တေလုဢေႃႈ။ ၼင်ႈ ၼင်ႈႁႂ်ႈ ၵေႃႈၶႂ်ႈၽၢႆႇလူင်ဢေႃႈ ပေႃးလုၵ်ႉၵႂႃႇၼႆ ဢရိယႃႇပုၵ်ႈၼႆႉ သမ်ႉတေလု မၼ်းၵေႃႈဝႃႈ ၵဝ်မႃးလုၵ်ႉ ပဵၼ်ႁိုဝ်ပဵၼ်ၵေႃႈယဝ်ႉ။ ၽၢႆႇလူင်ၼႆႉၵေႃႈ တေယိူၼ်ႉလႆႈယူႇ၊ ၽၢႆႇၼွႆႉ တေယိူၼ်ႉတူၺ်းၵႂႃႇၼႆ ယိူၼ်ႉ သမ်ႉယိူၼ်ႉလႆႈ ၽၢႆႇၼွႆႉၼႆႉ။ ဢမ်ႇယိူၼ်ႉလႆႈ မႃးၶႂ်ႈပွႆႇၵေႃႈ ႁူးမၼ်း တၢင်းမၼ်းမီးယူႇ ပွႆႇႁႂ်ႈဢွၵ်ႇၵႂႃႇလႃႈ မၼ်းဝႃႈၸိူင်ႉၼႆၼႆႉၼႃႇ။ ၵေႃႈဢမ်ႇၶၢမ်ႇယႃႉ ဢရိယႃႇပုၵ်ႈၵဝ်ၼႆႉ မၼ်းၵေႃႈပွႆႇ မၼ်းဢွၵ်ႇၵႂႃႇမႃး ၸဵပ်း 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 ႁိုဝ် ဝႃႈတႅၵ်ႇ ၵေႃႈမၼ်းဢမ်ႇပူၼ်ႉ ဝတ်ႉဝတ်ႉ ယူႇၵမ်း သမ်ႉပေႃးၶိုၼ်းၶႂ်ႈၽၢႆႇၼွႆႉထႅင်ႈၼေႃႈ။ ၶႂ်ႈဢွၵ်ႇၵေႃႈ ပႆႇမႃးဢွၵ်ႇလႆႈၼႆ ဢွၵ်ႇထႅင်ႈၼႆ မၼ်းၵေႃႈဝႃႈ မၼ်းၵေႃႈ မၢင် မၢင် မၢင်ၼႆႉ ၽၢႆႇၼွႆႉ တၼ်းၵႂႃႇလၢႆပွၵ်ႈၼႆ တၼ်းၵႂႃႇသွင်ပွၵ်ႈၼႆ မၼ်းဝႃႈ ပႃး လွတ်ႈမၢၵ်ႇၵွၵ်ႇၼႆႉၵေႃႈ ယူႇတူၺ်းၵႂႃႇတူၺ်းၶိုၼ်း တူၺ်းၵႂႃႇတူၺ်းၶိုၼ်းၼႆ ၸင်ႇဢဝ်တႅၵ်ႇလႅဝ်ၵႂႃႇပႅတ်ႈလႃႈ ၼေႃႈ။ ၶၢဝ်းယၢမ်းမၼ်းယိူၼ်ႉၵၼ်ၼၼ်ႉၼႆ ႁိုင်ၵႂႃႇၵႃႈႁိုဝ်ၼႆ 31 ၼႃႇရီဝႃႈ။ ၵွပ်ႈသင်သမ်ႉႁိုင်ၵၼ်ၼၼ်ႉၼႆ ယေႃးၵီႇၶဝ် ၵွပ်ႈမၼ်းၼင်ႈၼိမ် ၸွင်ႇမၼ်းၼင်ႈၼိမ် မၼ်းသမ်ႉႁဵတ်းၼႆ မၼ်းသမ်ႉလၵ်ႉႁဵတ်းမွင်ႇၶူဝ်ဢႃႈမႃး ၼေႃႈ။ ၼႂ်းတၢင်းႁူႉၼႃႇ ပေႃးဢမ်ႇမီးတၢင်းႁူႉၼႆ ႁဝ်းႁဵတ်းၵၢၼ်တြႃးၵေႃႈ မၼ်းတေၺႃးတၢင်းၽိတ်းဢႃႈ ၸွင်ႇတေၺႃး ဢမ်ႇၺႃး။ ဢၼ်ႁဝ်းလၵ်ႉၼိုင်ႈဢိတ်း ၼိုင်ႈဢိတ်း ၼိုင်ႈဢိတ်း ၼိုင်ႈဢွတ်း ၸိူဝ်းၼၼ်ႉၼႃႇ ဢၼ်ၼႆႉ မၼ်းၼၼ်ႉလႆႈတြႃးတီႈႁဝ်းၼႆ။ ၵွပ်ႈပိူဝ်ႈၸိူင်ႉၼၼ် တူဝ်မၼ်းထူပ်းလႄႈ မၼ်းၸင်ႇဝႃႈ သူၶတ်းၸႂ်လႄႈ ယိူၼ်ႉလႆႈၵေႃႈယိူၼ်ႉ ယိူၼ်ႉလႆႈၵေႃႈယိူၼ်ႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၼႆႉႁဝ်းလူဝ်ႇမီးၺၢၼ်ႇတၢင်းႁူႉ၊ ပေႃးဢမ်ႇမီးၺၢၼ်ႇတၢင်းႁူႉၸိူင်ႉၼႆ ႁဝ်းမႃးႁဵတ်းၵၢၼ်တြႃးၼႆလႄႈ ပေႃးၵႂႃႇၺႃး သြႃႇဢၼ်ၶႂ်ႈလၢတ်ႈဢူၼ်ႈလၢတ်ႈၵျေႃႇၼၼ်ႉတႄႉ ပႆႇႁႃၶႂ်ႈၽိုၼ်ႉၵေႃႈၽိုၼ်ႉလႄႈ သွၼ်ႁႂ်ႈမီးၵူၼ်းၼင်ႈမၼ်းတူၺ်းၵေႃႈယဝ်ႉ တြႃးၼႆႉ တေဝႃႈၸိူင်ႉၼၼ် မဝ်မဝ်မၢင်မၢင်ၵေႃႈဢမ်ႇလႆႈ။ ဢၼ်ၼႆႉ ယေႃးၵီႇႁဝ်းၶဝ်မႃးႁဵတ်းၵၢၼ်တြႃးၼႆႉ ဢမ်ႇၸႂ်ႈဝႃႈ မႃးဢဝ်ၼမ်ႉၵျေႃႇမၼ်း ဢမ်ႇၸႂ်ႈ။ လူဝ်ႇလႆႈႁူႉၸၵ်းတုၵ်ႉၶသၸ်ႉၸႃႇ၊ တုၵ်ႉၶၼႂ်းတူဝ်ႁဝ်းၼႆႉ ႁဝ်းလူဝ်ႇႁူႉတႄႉတႄႉ၊ ပေႃးႁူႉသိုဝ်ႈသဵၼ်ႈသႃႇၼႆႉၼႃႇ လွင်ႈလႄႈတၢင်းႁူႉဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈမႃးႁူႉၼႆႉ၊ ပေႃးဢမ်ႇမႃးၶတ်းၸႂ်တူၺ်းဢဝ်ၼႆ ၼႂ်းတူဝ်ႁဝ်း ၸွင်ႇႁဝ်းတေႁူႉ၊ ႁဝ်းဢမ်ႇႁူႉလႆႈ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇလႆႈမီးၺၢၼ်ႇတၢင်းႁူႉ ၸဵမ်လေႃးၵီႇ လေႃးၵုတ်ႉတရႃႇၼႆႉ ႁဝ်းလူဝ်ႇမီးဢွၼ်တၢင်း။ သုတမယၺၢၼ်ႇၼႆႉ ၺၢၼ်ႇဢၼ်ထွမ်ႇဢဝ်ပိူၼ်ႈၼၼ်ႉၼႆႉ ႁဝ်းလူဝ်ႇလႆႈႁူႉဢွၼ်တၢင်း။ ပေႃးႁဝ်းဢမ်ႇထွမ်ႇၼႆ ႁဝ်းဢမ်ႇထွမ်ႇတြႃး ႁႂ်ႈပတ်ႉဢဝ်ႁင်းၵူၺ်းၼႆ ၸွင်ႇမၼ်းတေပဵၼ်လႆႈ၊ ဢမ်ႇပဵၼ်လႆႈ။ ၸင်ႇဝႃႈ ႁဝ်းလူဝ်ႇမီးသြႃႇသမႃး မႃးလၢတ်ႈၼႄပၼ် ႁဝ်းလူဝ်ႇၵဵပ်းဢဝ်တၢင်းႁူႉ ၶိုၼ်းမႃးၸုၶိုၼ်း တီႈၼႂ်းၸႂ်ႁဝ်းၼႆႉ မႃးငမ်ႇတူၺ်းၵၼ် တီႈၼႂ်းတူဝ်ၼႂ်းၸႂ်ႁဝ်း ၸွင်ႇမၼ်းမႅၼ်ႈၵၼ်ၼႃႇ ဢၼ်သြႃႇသမႃးလၢတ်ႈၼႆႉ။ ပေႃးသြႃႇသမႃးလၢတ်ႈတႄႉ ၶႂ်ႈႁႂ်ႈယေႃးၵီႇၶဝ် တုၵ်ႉၶႁေ ၸႂ်ယဵၼ်လႄႈၵေႃႈ ဢမ်ႇၸႂ်ႈ။ မၼ်းမိူၼ်ၸိူင်ႉ လုၵ်ႈဢွၼ်ႇၵိၼ်ၽၢၵ်ႇမၢၼ်ႇလႅဝ်ၼၼ်ႉၼႃႇ။ ႁူႉၵႃႈ ပိူၼ်ႈတေၺွပ်းမၼ်းႁေ ၶွၵ်ႈဢဝ်ၼႂ်းသူပ်းမၼ်းၼၼ်ႉၼႆ မၼ်းတေဢမ်ႇၸိူၵ်ႈ ၸွင်ႇတေၸိူၵ်ႈ၊ မၼ်းတေဢမ်ႇလႆႈၸႂ်။ ၵူၺ်းၵႃႈ မိူၼ်ၼႆယဝ်ႉ ယေႃးၵီႇၶဝ် ဢၼ်ဝႃႈၼင်ႈယၵ်ႉႁိုင်ႁိုင်ၼႆတႄႉ ယႃႇပေၼိုင် ဢၼ်ဝႃႈၼႆ ယေႃးၵီႇၶဝ်ၵေႃႈ တေဢမ်ႇလႆႈၸႂ်။ ၵူၺ်းၵႃႈ လႆႈၸႂ်ဢမ်ႇလႆႈၸႂ်ၵေႃႈ တေလႆႈႁဵတ်းၼႆယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ပႃးႁူႉသိုဝ်ႈသိုဝ်ႈၸႃႉ ဢၼ်ဝႃႈၼၼ်ႉ ႁဝ်းလူဝ်ႇမီးတၢင်းႁူႉ။ ၸင်ႇဝႃႈ ၵႂၢမ်းႁဝ်းမၢင်မဵဝ်းၼႆႉ ဝႃႈဝႆႉၸိူင်ႉႁိုဝ်ၼႆ ႁူႉဝႆႉၼႆ လီသေဝႆႉႁူႉဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ႁူႉဝႆႉၼႆ ၸွင်ႇမၼ်းၽိတ်း၊ ဢမ်ႇၽိတ်း။ လွင်ႈလေႃးၵီႇၶဝ် လေႃးၵုတ်ႉတရႃႇၶဝ် ပေႃးႁဝ်းႁူႉဝႆႉၼႆလႄႈ ႁဝ်းဢမ်ႇတူၵ်းလိုၼ်းမႃး၊ ၸွင်ႇတူၵ်းလိုၼ်းၼေႃႈ။ ဢၼ်ဢမ်ႇႁူႉၼၼ်ႉၼႃႇ တူၵ်းလိုၼ်း။ ပေႃးဝႃႈၵူၼ်းဢမ်ႇမီးၺၢၼ်ႇတၢင်းႁူႉ ဢၼ်ဝႃႈၼၼ်ႉ မၼ်းတိုၼ်းတူၵ်းလိုၼ်းပိူၼ်ႈယဝ်ႉ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ပႃးႁူႉသိုဝ်ႈသိုဝ်ႈၸႃႉၼႆ ၸင်ႇဝႃႈ ႁဝ်းလူဝ်ႇလႆႈမီးၺၢၼ်ႇတၢင်းႁူႉ၊ လူဝ်ႇလႆႈထွမ်ႇၼမ်ၼမ်၊ လူဝ်ႇလႆႈငိၼ်းၼမ်ၼမ်။ ပႁုသုတ ဢၼ်ဝႃႈၼၼ်ႉ လူဝ်ႇလႆႈမီး။ ပေႃးဢမ်ႇမီးပႁုသုတၼႆ ဢမ်ႇပဵၼ်မင်ႇၵလႃႇ။ ပိူၼ်ႈတေမႃးပႅတ်ႉမႃးလႅၼ်ႁဝ်းၼႆၵေႃႈ ပေႃးႁဝ်းဢမ်ႇႁူႉဝႆႉၼႆ ၸွင်ႇတေၺႃးၶၼ်မၼ်းႁႃႉ ဢမ်ႇၺႃးႁႃႉ၊ ၸွင်ႇတေသုမ်းႁႃႉ ဢမ်ႇသုမ်းႁႃႉ။ ပေႃးဢမ်ႇႁူႉဝႆႉၼႆ သုမ်းဢႃႈ။ မႃးယူႇၼိူဝ်ၵျွင်းၵေႃႈ မၢင်ပွၵ်ႈယင်းၸၢင်ႈသုမ်းဢႃႈ။ ၸွင်ႇသုမ်း ဢမ်ႇသုမ်း။ မၢင်ပွၵ်ႈ ၶွင်ႁူႉဢၵျၢမ်ႇပိူၼ်ႈၼၼ်ႉၼႃႇ မႃးတီႈၵျွင်းႁေ ၸဝ်ႈသြႃႇၶႃႈ ၶႃႈမႃးသူင်ႇသွမ်းဢေႃႈ မႃးသူင်ႇႁေ ၼိုင်ႈတၢင်ႇ ယူႇသွင်သၢမ်ဝၼ်းၼႆႉ တၵႃႇၵေႃႈၶိုၼ်းပေႃႇမႃးၶိုၼ်း ၶဝ်တိုၵ်ႉၶၢႆႉမႃးမႂ်ႇၵူၺ်းဢေႃႈ မႃးမိူတ်ႈမုၼ်ၸဝ်ႈ မႃးသူင်ႇသွမ်းၶႃႈ မႃးသူင်ႇၵႅင်ႈသွမ်းၶဝ်ႈသွမ်းဢေႃႈၼႆ မုၼ်ၸဝ်ႈ တၵႃႇၼႆႉတိုၵ်ႉမႃးမႂ်ႇၼႆ ထႅင်ႈဝၼ်းတင်းတၵႃႇ မုၼ်ၸဝ်ႈမိူတ်ႈၵၼ်ၼေႃႈ ၵေႃႈမႄႈမႃးၼႃႇ လွၵ်းလၢႆးမၼ်းထၢင်ႇ သြႃႇၸဝ်ႈၶႃႈ ၶႃႈလႆႈပၢင်းသြႃႇၸဝ်ႈၶဝ် ႁူၵ်းပႃး ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈၼႆၼေႃႈ။ ႁူၵ်းပႃး တေၵၢပ်ႈသွမ်းၶႅမ်ႉၶႅမ်ႉၶႃႈ သွမ်းၼႂ်ၼႆဝႃႈၼႃႇ။ တေၵၢပ်ႈသွမ်းၶႅမ်ႉၶႅမ်ႉ သွမ်းၼႂ်။ ၶႃႈၵေႃႈတိုၵ်ႉၶၢႆႉမႃးမႂ်ႇ တီႈႁိူၼ်းၵေႃႈဢမ်ႇပႆႇမီးသင် ၽိူၼ်ၵေႃႈဢမ်ႇမီး ဝၢၼ်ႇၵေႃႈဢမ်ႇမီး ၵေႃႇၸေႃးတၢၼ်းသိူဝ်းၵေႃႈဢမ်ႇမီး သင်ၵေႃႈဢမ်ႇမီး ၶႂ်ႈယွၼ်းယိမ်တီႈၵျွင်းၸဝ်ႈသြႃႇၼႆႉၶႃႈ ၵေႃႈသင်ပဵၼ်လႆႈလႄႈ ဢၼ်မႂ်ႇမၼ်းၶႅမ်ႉၶႃႈဢေႃႈၼႆၼႃႇ။ မုၼ်ၸဝ်ႈၵေႃႈဝႃႈ တေလႆႈသႂ်ႇၼႆႁေၼႆၼႃႇ တၵႃႇတေၵၢပ်ႈသွမ်းၼႆ တိုၵ်ႉမႃးမႂ်ႇၼႆ ပၼ်ယိမ်ၼႆ ပၼ်ယိမ်ၼႆ ၸဝ်ႈသၢင်ႇၸဝ်ႈၸၢင်းႁဝ်းၼႆ ယိမ်ၵႂႃႇ ၵေႃႇၸေႃးတၢၼ်းသိူဝ်းဢဝ်ၵႂႃႇ ဢၼ်မႂ်ႇလၢႆလၢႆ ဝၢၼ်ႇၵေႃႈဝၢၼ်ႇမႂ်ႇ ဢဝ်ၵႂႃႇ ၵၢင်ၼႂ်ၶႃႈတေမႃးပၢင်းၶႃႈၼႃႇၼႆ ၵၢင်ၼႂ်မႃး မုၼ်ၸဝ်ႈဝဵၼ်းသင်ႇၵၢၼ်းၼႆႉ ပႂ်ႉဝႆႉၵမ်းလႂ်ၵမ်းလႂ်ၵေႃႈ ဢမ်ႇမႃးယဝ်ႉၼႃႇ။ ပေႃးဢမ်ႇႁူႉဝႆႉၼႆ ၸွင်ႇသုမ်းဢႃႈ ဢမ်ႇသုမ်းဢႃႈ၊ သုမ်းဢႃႈ။ ႁဝ်းၵႃႉၵႃႉၶၢႆၶၢႆၼႆၵေႃႈ မိူၼ်ၼၼ်ၼႃႇ။ ပေႃးဢမ်ႇႁူႉၶၼ်ၵုၼ်ႇၶၼ်ၶူဝ်းၼႆ ပေႃးႁဝ်းဢမ်ႇထွမ်ႇ ဢၼ်ပိူၼ်ႈလၢတ်ႈဢွၵ်ႇၼၼ်ႉ ၶၢဝ်ႇငၢဝ်းၶၼ်ၵုၼ်ႇ မိူဝ်ႈၼႆႉပဵၼ်ႁိုဝ်ပဵၼ်ႁိုဝ် သင်ဝႃႈႁဝ်းဢမ်ႇႁူႉဝႆႉၶႃႈၼႆ သုမ်းဢႃႈ ၸွင်ႇသုမ်း ဢမ်ႇသုမ်း။ မိူဝ်ႈၸဝ်ႈၶဝ်ယူႇတီႈယွင်သူၺ်ႇၼၼ်ႉၼႆ ပဵၼ်ၼႂ်းဝႃႇၸိူင်ႉၼႆ ထွမ်ႇၶၢဝ်ႇငၢဝ်း ပိူၼ်ႈပိုၼ်ၶၢဝ်ႇမႃးၼႃႇ မႂ် 25 မႂ် 35 မႂ် 75 ဢမ်ႇတၢႆလႆႈယဝ်ႉ ၼႆ ပိူၼ်ႈၵိုတ်းပႅတ်ႈယဝ်ႉၼႃႇ။ ၵမ်းၼႆႉ ၸိူဝ်းဢၼ်တၼ်းႁူႉဢၼ်တၼ်း သမ်ႉၸႂ်ၵူတ်ႉဢေႇ တႄႉ သမ်ႉၼႅတ်ႈၵႂႃႇသိုဝ်ႉယူႇၼႂ်းၵၢတ်ႇဢၼ်ၼႆႉၼႃႇ ၵေႃႈဢမ်ႇႁူႉလႆႈ သမ်ႉၶၢႆၼႃႇ။ ၵမ်းၼႆႉ ၵူၼ်းၼႂ်းဝဵင်းၼႆႉ ပိူၼ်ႈႁူႉမူတ်းဢႃႈ။ ဢၼ်ယူႇတီႈဝၢၼ်ႈၼွၵ်ႈ ၶဝ်သမ်ႉႁဵတ်းပွႆး ႁဵတ်းပွႆးၽြႃးၼႆႉ ပွႆးၽြႃးတွင်ႇတူဝ်ႇၼႆႉ မီးၽၢႆႇၸၢၼ်းၼွင်ၼၼ်ႉ ၶဝ်သမ်ႉထွမ်ႇၶၢဝ်ႇ ပွႆးၵေႃႈသမ်ႉၵိုၼ်းၼႃႇ ဢမ်ႇႁူႉထွမ်ႇၶၢဝ်ႇၼၼ်ႉၼႃႇ။ မိူင်းႁဝ်းလွင်ႈၵပ်းသိုပ်ႇၵေႃႈ မၼ်းၵေႃႈယၢပ်ႇဢိတ်းၼၼ်ႉၼေႃႈ။ ၶဝ်ၵေႃႈ ၵူၼ်းၼႂ်းဝဵင်းၸိူဝ်းၼႆႉ ၶီႇႁိူဝ်းပႃးငိုၼ်းၸိူဝ်းၼႆႉ ၵႂႃႇသိုဝ်ႉၶူဝ်းတီႈပွႆးတွင်ႇတူဝ်ႇၼၼ်ႉ။ ၸိူဝ်းပဵၼ်မၢၼ်ႈၼွင်ၶဝ် ပဢူဝ်းၶဝ်ၸိူဝ်းၼႆႉ ဢမ်ႇႁူႉမႃးၶၢႆ ၶၢႆသင်ၵေႃႈ ၵူၼ်းၼႂ်းဝဵင်းၼၼ်ႉၵေႃႈ သိုဝ်ႉဢဝ်ပဵၼ်မူတ်းမူတ်းယဝ်ႉၼႃႇ။ ၶဝ်ၵေႃႈဝႃႈ ဢူဝ်း ပွႆးပီၼႆႉ ၶၢႆလီၼႃႇ ၶၢႆလီၼႃႇ ၼႆၵေႃႈ ၽိူဝ်ႇမိူဝ်းၽႅဝ်ႁိူၼ်းၵၢင်ၶမ်ႈ ပိူၼ်ႈၸၢႆႇယဝ်ႉၼႆ ၸင်ႇတေၼမ်ႉတႃတူၵ်းဢႃႈၼႆၼႃႇ။ တႄႇဝႃႈ ပေႃးဢမ်ႇႁူႉၼႆ ၸွင်ႇတူၵ်းလိုၼ်းၼႃႇ ဢမ်ႇတူၵ်းလိုၼ်းၼႃႇ တူၵ်းလိုၼ်းၼႃႇ။ တႄႇဝႃႈ ႁဝ်းလူဝ်ႇလၵ်းလႅမ် တႄႇဝႃႈ ပေႃးမီးတၢင်းႁူႉၼမ် တၢင်းႁၼ်ၵႂၢင်ႈၼႆၼႆႉ ၸင်ႇတေပဵၼ်မင်ႇၵလႃႇ တႃၸင်ႇတေၵႂၢင်ႈၼႆ။ ၵူၼ်းၵေႃႉၼိုင်ႈ မၼ်းမီးၺၢၼ်ႇတၢင်းႁူႉ မၼ်းၵေႃႈယွမ်းလႆႈမႃး ၵႂၢင်ဢွၼ်ႇသွင်တူဝ်ဝႃႈ တူဝ် တူဝ်ယႂ်ႇ တူဝ် တူဝ်လဵၵ်ႉဝႃႈ ၵႂၢင်ဢွၼ်ႇလၢႆတူဝ် ၵေႃႈယွမ်းလႆႈမႃး ၵႂၢင်ဢွၼ်ႇသွင်တူဝ် သမ်ႉပဵၼ် သမ်ႉပႆႇတၢႆ လႆႈမႃးၶၢႆၼႂ်းၵၢတ်ႇ ပိူၼ်ႈသမ်ႉမႃးထၢမ် မူးသိူဝ်း မႃးၶၢႆၵႂၢင်ဢႃႈ တူဝ်ၵႃႈႁိုဝ် တူဝ်လူင်ၼႆႉ မၼ်းတူဝ်ယႂ်ႇဢိင် ၶၢႆ 200၊ တူဝ်ဢွၼ်ႇၼႆႉ မၼ်းတူဝ်လဵၵ်ႉ ၶၢႆ 100 ၼႆဝႃႈ ၼေႃႈ။ တူဝ်လူင်ၼၼ်ႉၵႃႈႁိုဝ် တူဝ်ဢွၼ်ႇၼၼ်ႉၵႃႈႁိုဝ် 100 ၼႆဝႃႈ။ ၵူၼ်းၵေႃႉႁမ်ၶႂ်ႈလၵ်းလိင်းဝႆႉ ၵႂႃႇသိုဝ်ႉ ၵႃႈႁိုဝ်ၵေႃႈ တူဝ်ဢွၼ်ႇၼႆႉ 100 တူဝ်လူင်ၼႆႉ 200 ၼႆ။ ပၼ်ၵဝ်တူဝ်ဢွၼ်ႇၼႆႉလႄႈ 100 ၼႆဝႃႈ ပၼ်ငိုၼ်း 100 ဢေႈ ဢဝ်ၵႂႃႇတူဝ်ဢွၼ်ႇၼၼ်ႉၼႃႇ။ ၵေႃႈမႃးၽိူဝ်ႇၵႂႃႇၵႂႃႇၼႆ ၵေႃႉဢၼ်သိုဝ်ႉပၼ်ၵႂႃႇ 100 ၼႆႉ ဢဝ်ၵႂၢင်ဢွၼ်ႇၵႂႃႇၼၼ်ႉ သမ်ႉၶိုၼ်းပွၵ်ႈလူင်းမႃးၶိုၼ်းဝႃႈ ဢႃႈ ပေႃႈလဵင်ႉဢေႈ ၸႂ်ႈႁႄႉ မိူဝ်ႈၵႆႈ ႁပ်ႉပၼ်ဢဝ် 100 ၼၼ်ႉၼေႃႈ။ ၸႂ်ႈ ၼႆဝႃႈ။ ၵႂၢင်ဢွၼ်ႇၼႆႉၵေႃႈ 100 ၸိူဝ်းၸႂ်ႈဢႃႈၼႆ။ ႁဝ်းတေဢဝ်တူဝ်ယႂ်ႇၼၼ်ႉၵေႃႈ မိူဝ်ႈၵႆႈႁပ်ႉပၼ်ဝႆႉ 100 ၼၼ်ႉၼႃႇ။ ၵႂၢင်ဢွၼ်ႇၼႆႉ မူးသိူဝ်းၶိုၼ်းဢဝ်ၶိုၼ်းႁေ ပဵၼ် 200 ၼၼ်ႉၼႃႇ ၶိုၼ်းပၼ်မႃးၵႂၢင်လူင်ၼႃႇ။ မူးသိူဝ်းၵေႃႈ သမ်ႉၽွမ်ႉႁေ ဢဝ်ၵႂႃႇလႄႈ ႁဝ်းမႃးၸိူင်ႉၼႆဝႃႈ။ မၼ်းၶၢႆၼၼ်ႉ ၸွင်ႇပဵၼ် 100 ၶိုၼ်းဝႆႉ။ ၵေႃႈမီးတၢင်းႁူႉၼၼ်ႉၼႃႇ ပေႃးမီးတၢင်းႁူႉၼႆ ပိူၼ်ႈမႃးလႅၼ်ၵေႃႈ မၼ်းပဵၼ်ၼၼ်လႄႈၼေႃႈ။ ၶိုၼ်းဢဝ်ၵႂၢင်မၼ်းၶိုၼ်းၼႃႇ သိုဝ်ႉၶိုၼ်းမၼ်းၶိုၼ်းဝႃႈ။ ၵႂၢင်တူဝ်ၼႆႉ 100 ၸိူင်ႉၼႆ မိူဝ်ႈၵႆႈ တႅပ်းတတ်းၶၼ်မၼ်း ၸႂ်ႈ ၼႆ ဢဝ်ၶိုၼ်းၵႂၢင်ဢွၼ်ႇၼႆႉ တင်းမိူဝ်ႈၵႆႈပၼ်ဝႆႉ 100 ၼႆ ပဵၼ် 200 ယဝ်ႉၼႃႇ။ ဢဝ်မႃးၶိုၼ်းတူဝ်လူင်ၼႆ သမ်ႉဢဝ်တူဝ်လူင်ၵႂႃႇ မၼ်းသမ်ႉပၼ်ၵႂႃႇၼႆၼႃႇ။ ပေႃးမီးတၢင်းႁူႉၼႆတႄႉၵေႃႈ ၺႃးပိူၼ်ႈလႅၼ် ၸွင်ႇလႅၼ်လႅၼ်။ မိူၼ်ၸိူင်ႉၵူၼ်းဢၢၼ်ႇငိုၼ်းၼႆႉၵေႃႈ ၸိူင်ႉၼႆ 100,000 ဝႃႈၸိူင်ႉၼႆလႄႈ ပေႃးဢမ်ႇသတိတူၺ်းၼႆ ပိူၼ်ႈမေႃလႅၼ်ႁဝ်းဢႃႈ။ ဝႃႈ ႁဝ်းၵေႃႈလူဝ်ႇႁူႉဝႆႉၵူႈမဵဝ်း။ ပိူၼ်ႈမႃးဢၢၼ်ႇၼႆ 100,000 ၼႆႉ ၼႅပ်ႇမၼ်းတေမီး 10 ၼႅပ်ႇ ႁဝ်းဝႆႉ 10,000 ၼႆ ပိူၼ်ႈဢၢၼ်ႇၼႆ 10 ၼႅပ်ႇၼႆ။ ၵမ်ႈၽွင်ႈၼႆႉ ၶဝ်လၵ်းလဵင်ႉၸိူင်ႉႁိုဝ် ၼႅပ်ႇတၢင်းဢၼ်ၼႂ်းၵၢင်ၼၼ်ႉ ၶဝ်ၸၼ်ၶဝ်ႈၶူတ်ႉဝႆႉတၢင်းၼႂ်းႁေ ၶဝ်မႃးမီႇၼႆႁဝ်းႁိုဝ် တူၺ်းလႄႈၵေႃႈလႆႈ မီးႁႃႉ ဢၢၼ်ႇတူၺ်း 1 2 3 4 5 6 7 8 9 ၼႆၵူၺ်းၶႃႈၼႆ ႁဵတ်းၼႆၼႃႇ။ ႁဝ်းၵေႃႈႁၼ်ၸႂ်ငၢႆႈ ႁႂ်ႈၵၼ်ပၼ်ၵႂႃႇထႅင်ႈမိုၼ်ႇၼႆလႄႈ ၵွႆၽီၼေႃႈ။ ၸွင်ႇၵွႆဢမ်ႇၵွႆ။ ၵွပ်ႈပိူဝ်ႈၼႆ ႁဝ်းလူဝ်ႇႁူႉဝႃႈ ၸင်ႇဝႃႈ ပိူၼ်ႈဝႃႈၸိူင်ႉႁိုဝ်ၼႆ တၢင်းႁူႉ ဢၼ်ဢမ်ႇလီမေႃၼၼ်ႉ ဢမ်ႇမီးဝႃႈ။ ၸွင်ႇမီး။ တၢင်းႁူႉဢၼ်ဢမ်ႇလီမေႃၼၼ်ႉ ဢမ်ႇမီးၼႆ။ ၵမ်းၼႆႉ ၵမ်ႈၽွင်ႈတေဝႃႈ ဢႃႈ သြႃႇၸေႃးဝႃႈ တၢင်းႁူႉဢၼ်ဢမ်ႇလီမေႃၼၼ်ႉ ဢမ်ႇမီး ဢၼ်ဝႃႈၼၼ်ႉ ၵေႃႈၼႆ မေႃလၵ်ႉၵေႃႈ လူဝ်ႇမေႃၶႃႈ ဢဝ်တေဝႃႈၼေႃႈ။ လူဝ်ႇမေႃဝႃႈ လူဝ်ႇမေႃ ဢမ်ႇလူဝ်ႇမေႃဢႃႈ။ မေႃလႆႈလီမေႃယူႇ ၵူၺ်းၵႃႈ ဢမ်ႇလီႁဵတ်း။ ၸွင်ႇၸႂ်ႈဢမ်ႇၸႂ်ႈ။ မေႃလႆႈလူဝ်ႇမေႃလၵ်ႉဢႃႈ ၵူၺ်းၵႃႈ ယႃႇပေႁဵတ်း။ ပေႃးႁဝ်းမီးၺၢၼ်ႇၽူႈလၵ်ႉၼႆလႄႈ ႁဝ်းတေသတိၼႃႇ။ ဢေႃႈ ၵဝ်တေဢွၵ်ႇၵႂႃႇၼႆႉ ပေႃးၵမ်သတိၶတ်းသေႃးၼႆ ၽူႈလၵ်ႉၸၢင်ႈၶဝ်ႈမႃး ၼႆ ၼၼ်ႉပဵၼ်ၺၢၼ်ႇၽူႈလၵ်ႉၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ၵဝ်လူဝ်ႇၶတ်းသေႃးႁဵတ်းၵႂႃႇ ၼႆ ႁဝ်းလူဝ်ႇႁူႉၼႃႇၼေႃႈ။ ပေႃးၵဝ်မႃးတူၺ်းၵႃႈႁိူၼ်းၵႃႈၼႆႈၵႃႈၼႆႈၼႆ ဢေႃႈ ဝၢင်းႁိူၼ်းၵႃႈၼႆႈၵႃႈၼႆႈ မၼ်းပဵၼ်ၼႆၼႆ ၽူႈလၵ်ႉၸၢင်ႈၶဝ်ႈတၢင်းၼႆႉၼႆ ႁဝ်းလူဝ်ႇသတိႁႂ်ႈႁဝ်းထုၵ်ႇလီတႆႈၽႆးၼႆၵေႃႈ တႆႈဝႆႉ။ ၸိူင်ႉၼၼ် ၽူႈလၵ်ႉၸင်ႇတေမႃးၼႆၵေႃႈဝႃႈ ၺၢၼ်ႇၽူႈလၵ်ႉၼႆၵေႃႈ လူဝ်ႇလႆႈမေႃယူႇ ၵူၺ်းၵႃႈ ၸွင်ႇတေလီႁဵတ်း။ တႄႇဝႃႈ တၢင်းမေႃဢၼ်ဢမ်ႇလီမေႃၼၼ်ႉမီး၊ တၢင်းမေႃဢၼ်ဢမ်ႇလီႁဵတ်းတႄႉမီး ၼႆ လူဝ်ႇတွင်းဝႆႉၸိူင်ႉၼႆၼေႃႈ။ ထၢင်ႇဝႃႈ ၽြႃးပဵၼ်ၸဝ်ႈႁဝ်းဝႃႈ ပႃႇႁု သိသိၼ်ႇၸႃႇၼႆႉ ႁဝ်းလူဝ်ႇလႆႈမီးတၢင်းႁူႉၼမ်တၢင်းႁၼ်ၵႂၢင်ႈၼႆ ၼႂ်းၵမ်ႇၽႃႇၼႆႉ ၼႆ တီႈလဵဝ်ၵေႃႈ ပိူၼ်ႈဢွၼ်ၵၼ်ႁႃပိင်ႇၺႃႇတၢင်းႁူႉ ၸွင်ႇႁႃဢမ်ႇႁႃႁႃႉ။ လူဝ်ႇလႆႈႁူႉၽႂ်းၽႂ်းလႅတ်းလႅတ်းၽၢႆၽၢႆ လူဝ်ႇလႆႈထွမ်ႇတူၺ်းၶၢဝ်ႇငၢဝ်း ဝႃႈတူၺ်း ၵၢပ်ႈပၢၼ်ယၢမ်းတီႈလဵဝ်ၼႆႉၼႆႉ မၼ်းပဵၼ်ၵၢပ်ႈပၢၼ်ႁၢင်ႈၼႆ ပိူၼ်ႈႁွင်ႉဝႃႈ ၵၢပ်ႈပၢၼ်ဢိၼ်ႇထႃႇၼႅတ်ႉ။ ၵၢပ်ႈပၢၼ်ႁၢင်ႈၵေႃႈ ဢိၼ်ႇထႃႇၼႅတ်ႉၼႆႉ မၼ်းပဵၼ်ၼႅင်ႈၶၢဝ်ႇၵမ်ႇၽႃႇၼႆႉ ပိူၼ်ႈတူၺ်းၼႂ်းၶွမ်ႇပိဝ်ႇတႃႇ ၶႂ်ႈႁႃလွင်ႈသင်ၵေႃႈ ပိူၼ်ႈႁႃတူၺ်းၼၼ်ႉၼႃႇ၊ ႁႃတႆးၵေႃႉၵေႃႈ ႁႃၼၼ်ႉၼႃႇ၊ ႁႃၵႃႉၶူဝ်း ႁႃၵႃႉၶၢႆၼႆၵေႃႈ ႁႃၼၼ်ႉၼၼ်ႉမူတ်းမူတ်းဢႃႈ။ ၶႂ်ႈႁႃပိင်ႇၺႃႇၼႆၵေႃႈ ႁႃၼၼ်ႉၼၼ်ႉ တေႃႇတေႃႈလဵဝ် ပိူၼ်ႈဢဝ်ဢိၼ်ႇထႃႇၼႅတ်ႉၼၼ်ႉၼႆႉ ၽုၺ်ႇပဵၼ်ၵျွင်းၼႆႉ ၶိုၼ်ႈၵျွင်းၼႂ်းၼၼ်ႉၼႆႉ လႆႈပွႆႉၵႂႃႇၵေႃႈမီးဢႃႈ။ ၶႂ်ႈလႆႈပွႆႉၽၢႆႇလႂ် ၽၢႆႇၶွမ်ႇပိဝ်ႇတႃႇႁႃႉ ၽၢႆႇဢိၼ်ႇၸိၼ်ႇၼီႇယႃႇႁႃႉ လၢႆၸိူဝ်ႉလၢႆမဵဝ်း သွၼ်ႁဵၼ်းဢဝ်ၼၼ်ႉၼၼ်ႉၵူၺ်းၼႆႉ။ တႄႇဝႃႈ မၼ်းထိုင်မႃးၵၢပ်ႈပၢၼ်ဢိၼ်ႇထႃႇၼႅတ်ႉဝႃႈၼေႃႈ၊ ၵၢပ်ႈပၢၼ်ဢီးမေးလ်ဝႃႈၼႆၼေႃႈ၊ ၵၢပ်ႈပၢၼ်ႁၢင်ႈၵေႃႈ ထႅင်ႈဢၼ်ၼိုင်ႈ။ ဢီးမေးၼႆႉ မိူင်းႁဝ်းတႄႉ ဢမ်ႇႁူႉၸၵ်း ဢိၼ်ႇထႃႇၼႅတ်ႉပဵၼ်ႁိုဝ်ၶႃႈၼႆ ယင်းတိုၵ်ႉလူတ်ႇၼႄၵၼ်ၼႆ။ တႄႉမၼ်းပဵၼ် မၼ်းဢမ်ႇမႅၼ်ႈ ပတိရူႇပတေႇသၼၼ်ႉ တီႈမၼ်းဢမ်ႇမႅၼ်ႈၼႆႉ ၸင်ႇဝႃႈ တၢင်းၶိုၼ်ႈယႂ်ႇမိူင်းႁဝ်းၵေႃႈ မၼ်းတူၵ်းတႅမ်ႇလိူဝ်သေပိူၼ်ႈ။ ပေႃးၵႂႃႇသွၼ်တူၺ်းမိူင်းပိူၼ်ႈၼၼ်ႉၼႃႇ မိူင်းပိူၼ်ႈၼၼ်ႉ ၶၢဝ်ႇငၢဝ်းပဵၼ်သင်ဢိတ်းၼိုင်ႈၼႆ ပေႃးၶႂ်ႈႁူႉၼႆ ပိူၼ်ႈတူၺ်း ၶုၺ်တူၺ်းထီႇဝီႇ ပိူၼ်ႈႁူႉၵမ်းလဵဝ်၊ တူၺ်းၼႂ်းဢိၼ်ႇထႃႇၼႅတ်ႉ ပိူၼ်ႈႁူႉၵမ်းလဵဝ်၊ တူၺ်းၼႂ်းၶၢဝ်ႇဢီးမေး ဢၼ်တႆးၵေႃႉၶဝ်သူင်ႇမႃးၼၼ်ႉၼႆ ႁူႉလႆႈၸွမ်းၵမ်းလဵဝ်ၼႆ။ မိူင်းႁဝ်းၼႆႉ ဢိၼ်ႇထႃႇၼႅတ်ႉပဵၼ်ႁိုဝ်ၼႆၵေႃႈ ဢမ်ႇပႆႇႁူႉၸၵ်းလီလီၼေႃႈ၊ ဢီးမေးၼႆႉပဵၼ်ႁိုဝ်ၵေႃႈ ဢမ်ႇႁူႉ။ တူၺ်းၼႂ်းဢၼ်လၢႆးသႂ်တႆးၶဝ်ဝႃႈလႄႈ ပိူၼ်ႈသူင်ႇလိၵ်ႈတီႈလဵဝ်ၼႆၼႆႉ ပိူၼ်ႈသူင်ႇဢီးမေးဢဝ်ဝႃႈၼႆ ပိူၼ်ႈဢီးမေးသူင်ႇဢဝ်ၼႆဝႃႈ ၼႆဝႃႈၼႆၼႃႇ။ ၸႂ်ႉမေးၶဝ်ၵေႃႈသူင်ႇၼႆၼေႃႈ။ ပိူၼ်ႈၶိုတ်းၵၢပ်ႈၼႄၼႆႉ လၢႆးသႂ်တႆး ၵူႈၵေႇဝၢၼ်ႈႁဝ်းၼၼ်ႉၵေႃႈ သမ်ႉဝႃႈ ၶဝ်တိုၵ်ႉၶႃႈၸႂ်ႉမႃးတီႈလဵဝ်ၵူၺ်း ၶိင်းၵေႇႁဝ်းလႄႈ ပိူၼ်ႈၸႂ်ႉသူင်ႇလိၵ်ႈ ဢၼ်ဝႃႈ ဢီးမေးၼၼ်ႉၼႆႉ မၼ်းပဵၼ် ဢီႇလႅၵ်ႉထရိၵ်ႉမေးၼႆႉ ပိူၼ်ႈဢဝ်ၾႆးၾႃႉၼႆႉ ၸႂ်ႉႁႂ်ႈပိူၼ်ႈသူင်ႇၵႂႃႇၸွမ်းၾူၼ်းၼႆႉ တူဝ်လိၵ်ႈၼႆႉ ၶိုၼ်းၵႂႃႇဢွၵ်ႇတီႈၶွမ်ႇပိဝ်ႇတႃႇၼၼ်ႉၼႃႇ။ ႁဝ်းပေႃႉၵႂႃႇၸိူင်ႉႁိုဝ်ၵေႃႈ မၼ်းၶိုၼ်းၵႂႃႇဢွၵ်ႇၵႂႃႇပုၼ်ႉမူတ်းဢႃႈ။ ၼႂ်းၶၢဝ်းတၢင်း ပေႃးႁဝ်းသူင်ႇလိၵ်ႈ ဢၼ်ပဵၼ်ထူင်လိၵ်ႈၼႆႉ ႁဝ်းသႂ်ႇၵႂႃႇၼႂ်းပုင်းႁေ ထႅင်ႈဝၼ်း ပိူၼ်ႈဢဝ်မႃးၵဵပ်းဝႆႉ ပိူၼ်ႈသူင်ႇၵႂႃႇၸွမ်းၵႂႃႇၸွမ်းႁိူဝ်းမိၼ်ၼႆႉ ၸင်ႇၵႂႃႇထိုင်ၼႃႇ။ ဢၼ်ၼၼ်ႉၸႂ်ႈ ၵႂႃႇၸွမ်းသၢႆၾႆး ၵႂႃႇၸွမ်းသၢႆၾူၼ်းၼႆႉ ၵႂႃႇၽႅဝ်ၵႂႃႇပုၼ်ႉ ပေႃးၶဝ်ၵႂႃႇၽုၺ်ႇတူၺ်းၼႆၵေႃႈ မၼ်းႁပ်ႉလႆႈၼႆၵေႃႈ ၶၢဝ်းတၢင်း 5 မိၼိတ်ႉ 3 မိၼိတ်ႉၼႆၵေႃႈ မၼ်းသမ်ႉပေႃးၽႅဝ်ၵႂႃႇ။ ႁဝ်းသူင်ႇၵႂႃႇမိူင်းဢမေႇရိၵၢၼ်ႇၼႆၵေႃႈ ၶၢဝ်းတၢင်း 5 မိၼိတ်ႉၵေႃႈ မၼ်းၽႅဝ်ၵႂႃႇဢႃႈ။ မၼ်းၽႂ်းတၢၼ်ႇၼၼ်ႉၵႂႃႇ ၼႆႉပိူၼ်ႈသူင်ႇဢီးမေးၼႆ ပိူၼ်ႈႁွင်ႉဝႃႈႁိုဝ်ၵေႃႈ ပိူၼ်ႈသူင်ႇလိၵ်ႈၼႆႉ ပိူၼ်ႈဢဝ်ဢီးမေးသူင်ႇၼႆ။ ၼႂ်းပူႇၵႄႇဝၢၼ်ႈႁဝ်းၼႆႉ မၼ်းၵေႃႈဢမ်ႇဝႃႈ ၶဝ်တိုၵ်ႉၵႂႃႇမႃးသူင်ႇဢီးမေးၶဝ်ၼႆၵေႃႈ ပူႇၵႄႇဝၢၼ်ႈႁဝ်းၼႆႉ ပိူၼ်ႈဝႃႈၸႂ်ႉမႃးသူင်ႇလိၵ်ႈၵၼ် မၼ်းၸိုဝ်ႈဢီးမေး ၵေႃႈသူင်ႇသေသေ ဢဝ်မႃးၸိူင်ႉၼၼ်ၼေႃႈ။ ၼႆႉပဵၼ်လၢႆးသူင်ႇဢီးမေးတႆးၵၼ်ၼႆၼေႃႈ။ ၸႂ်ႉမေးၵေႃႈသူင်ႇဢႃႈ ပူႇၵႄႇၼၼ်ႉလႄႈ မၼ်းၸိုဝ်ႈဝႃႈဢဝ်တၢင်ႇမဵဝ်းၵေႃႈသူင်ႇၼႆ မၼ်းၸႂ်ႈ ၸင်ႇဝႃႈ ပႁုသိသၼ်ႇၸသိၼႆႉ ႁဝ်းလူဝ်ႇလႆႈမီး ၺၢၼ်ႇတၢင်းႁူႉ။ ပေႃးဝႃႈႁဝ်းဢမ်ႇမီးတၢင်းႁူႉၼႆ ႁဝ်းႁဵတ်းသင်ၼႆၵေႃႈ မၼ်းတေၽိတ်းငၢႆႈ၊ ႁဝ်းတေတူၵ်းထိုင်ပိူၼ်ႈ ဝႃႈၸွင်ႇတေတူၵ်းထိုင်ဢႃႈ ဢမ်ႇတူၵ်းထိုင်ဢႃႈ။ ယႃႇပေႁႂ်ႈႁဝ်းလႆႈတူၵ်းထိုင်ၼၼ်ႉၼႆ ပိင်ႇၺႃႇဢၼ်ဢမ်ႇလီမေႃၼၼ်ႉမီး၊ ပိင်ႇၺႃႇဢၼ်ဢမ်ႇလီႁဵတ်းတႄႉၵေႃႈမီးယူႇၼႆ ႁဝ်းလူဝ်ႇပွင်ႇၸႂ်။ ပေႃးဝႃႈႁဝ်းမီးၺၢၼ်ႇတၢင်းႁူႉၸိူင်ႉၼႆၼႆ မၼ်းၸင်ႇတေၸဵဝ်းယဝ်ႉတူဝ်ႈ။ ၵၢၼ်ႁဝ်းၵေႃႈ မၼ်းတေဢွင်ႇၵွပ်ႈပိူဝ်ႈသင်၊ ဢွင်ႇၵွပ်ႈပိူဝ်ႈႁဝ်းႁူႉ။ ပေႃးဝႃႈႁဝ်းႁူႉႁေႁဵတ်းၼႆ တၢင်းၽိတ်းမၼ်းဢမ်ႇပေႃးမီး။ ၸွင်ႇတေမီးဢႃႈ၊ မီး။ ဢၼ်ႁဝ်းဢမ်ႇႁူႉၼၼ်ႉၼေႃႈ မၼ်းၸၢင်ႈၽိတ်း မိူၼ်ၸိူင်ႉၸဝ်ႈဝႃႈမိူဝ်ႈၵႆႈ လုၵ်ႈဢွၼ်ႇၼၼ်ႉၼႃႇ ၵွပ်ႈပိူဝ်ႈမၼ်းဢမ်ႇႁူႉဝႃႈ ဢၼ်ၼႆႉလီ ဢၼ်ၼႆႉၸႃႉ မၼ်းဢမ်ႇႁူႉၼႆ မၼ်းၵေႃႈယိပ်းၵွၼ်ႈၾႆးလႅင်ၼႆၵေႃႈ တေလိူတ်ႇမိုဝ်းမၼ်းၵေႃႈဢဝ် ၵိၼ်ၽၢၵ်ႇမၢၼ်ႇလႅဝ်ၼႆၵေႃႈ တေၸူၵ်ႉသူပ်းမၼ်း တေၶဝ်ႈၶေႃးမၼ်း တေပဵၼ်ၶဵၼ်ပုၼ်ႈတႃႇမၼ်းၼႆ။ ယွၼ်ႉပိူဝ်ႈၸိူင်ႉၼႆ သူၵေႃႈႁဝ်းဝႃႈ ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆ ၼႆၵေႃႈ လူဝ်ႇမီးၺၢၼ်ႇတၢင်းႁူႉ။ ပေႃးဢမ်ႇမီးၺၢၼ်ႇတၢင်းႁူႉၼႆ ၸွင်ႇႁဝ်းတေမေႃႁဵတ်း။ ပႁုသိသၼ်ႇၸၼႆႉ မၼ်းၼမ်ၼႃႇ ၵႂၢင်ႈၶၢင်ၼႃႇ တႃႇတေႁူႉၼႆ လေႃးၵီႇပိင်ႇၺႃႇၼႆ ၵၢပ်ႈပၢၼ်တီႈလဵဝ် ၵႃႈပဵတ်ႉတၼိုင်ႈႁဵၼ်း မၼ်းမူတ်းလႆႈ ၸွင်ႇတေမူတ်းလႆႈ။ ၽၢႆႇမေႃယႃ ဝႃႈၸိူင်ႉၼႆလႄႈ မၼ်းႁဵၼ်းလၢႆပီ ၸွင်ႇတေမေႃမူတ်း မေႃမူတ်းလႆႈ။ ၽၢႆႇဢိၼ်ႇၵျိၼ်ႇၼီႇယႃႇ ၶိူင်ႈၸၢၵ်ႈ မၼ်းႁဵၼ်းလၢႆပီ ၸွင်ႇတေမူတ်းလႆႈ မူတ်းလႆႈ။ ၵၢပ်ႈပၢၼ်တီႈလဵဝ် ၽၢႆႇႁဵၼ်းၶွမ်ႇပိဝ်ႇတႃႇၼႆႉၼႆ ႁဵၼ်းၼႃႇ ႁဵၼ်းလၢႆပီၵေႃႈယဝ်ႉ မၼ်းမူတ်းလႆႈ။ ၼိုင်ႈၶဝ်ႈၵႂႃႇၼိုင်ႈလိုၵ်ႉ ၼိုင်ႈၶဝ်ႈၵႂႃႇၼိုင်ႈလိုၵ်ႉ ၼိုင်ႈယၢင်ႇၼိုင်ႈတိုၵ်းလႆႈ။ တႄႇဝႃႈ ၼႆႉပဵၼ်လေႃးၵီႇပိင်ႇၺႃႇၼႆ ဢမ်ႇလီမေႃႁႃႉၼႆ လီမေႃယူႇ။ ပေႃးမေႃဢဝ်ၸႂ်ႉ ပုၼ်ႈတႃႇႁဝ်း လွင်ႈလီၼႆၵေႃႈ ပဵၼ်လွင်ႈလီ၊ ဢဝ်ၸႂ်ႉပုၼ်ႈတႃႇလွင်ႈႁၢႆႉၸႃႉၼႆၵေႃႈ တေပဵၼ်လွင်ႈႁၢႆႉၸႃႉယူႇ။ ၵူၺ်းၵႃႈ ၸိူင်ႉၼင်ႇႁဝ်းၸဝ်ႈဝႃႈၵႂႃႇမိူဝ်ႈၵႆႈၼၼ်ႉ ပိင်ႇၺႃႇဢၼ်ဢမ်ႇလီမေႃၼၼ်ႉတႄႉ ဢမ်ႇမီး၊ ဢၼ်ဢမ်ႇလီႁဵတ်းၼၼ်ႉတႄႉ ၸွင်ႇမီး မီး မီး။ ၵႂၢမ်းတႆးႁဝ်း မၢင်မဵဝ်း သမ်ႉၸုၼ်းငၢႆႈ ႁဝ်းဢမ်ႇၸွမ်းမင်ႇၵလႃႇတြႃးၼၼ်ႉ မၢင်ၸိူဝ်းယင်းတိုၵ်ႉဝႃႈ တေႃႇထိုင်တီႈလဵဝ်ဢႃႈ ဢမ်ႇမေႃလိၵ်ႈၵေႃႈ ဢမ်ႇဢိုပ်းၶဝ်ႈၼႆ ၸွင်ႇဝႃႈ ဢမ်ႇဝႃႈ။ ၼႆႉမၼ်းမႅၼ်ႈမင်ႇၵလႃႇတြႃး ၽြႃးပဵၼ်ၸဝ်ႈ ပေႃးဢမ်ႇမေႃလိၵ်ႈၼႆ တေတူၵ်းတႅမ်ႇ ပဵၼ်ဢမင်ႇၵလႃႇ ပဵၼ်သင်ၵေႃႈ ၽြႃးပဵၼ်ၸဝ်ႈဝႃႈ ပႁုသိသၼ်ႇၸၼႆ လူဝ်ႇလႆႈႁူႉၼမ်ၼမ် ငိၼ်းၼမ်ၼမ် ထွမ်ႇၼမ်ၼမ် မေႃၼမ်ၼမ်ၼႆ မၼ်းၸင်ႇတေပဵၼ်မင်ႇၵလႃႇၼႆ။ ပေႃးသင်ဝႃႈ ဢမ်ႇမေႃလိၵ်ႈၵေႃႈ ဢမ်ႇဢိုပ်းၶဝ်ႈၼႆ ႁဝ်းၼႆ မၼ်းဢမ်ႇမႅၼ်ႈမင်ႇၵလႃႇတြႃး ၽြႃးပဵၼ်ၸဝ်ႈလႄႈ ၸွင်ႇႁဝ်းတေၸၢင်ႈၶိုၼ်ႈယႂ်ႇလႆႈ ၶိုၼ်ႈယႂ်ႇလႆႈ။ ၸင်ႇဝႃႈ ႁဝ်းလူဝ်ႇႁူႉၼမ်ၼမ် တၢင်းမေႃ ဢၼ်ဝႃႈၼၼ်ႉ ႁဝ်းလူဝ်ႇၶတ်းၸႂ်ႁႂ်ႈမၼ်းမေႃၼေႃႈ။ ၵၢၼ်တၢင်းမေႃၼႂ်းလေႃးၵၵူင်းၵၢင်လူင်ၼႆႉ မၼ်းၼမ်သေတႃႉၵေႃႈ ၵႂၢမ်းႁဝ်း ၸင်ႇဝႃႈ မေႃလိၵ်ႈၵေႃႈ ဢမ်ႇဢိုပ်းၶဝ်ႈၼႆလႄႈသင် ၵမ်ႈၽွင်ႈ သင်ဝႃႈၸိူင်ႉႁိုဝ် မေႃၼမ်ၵေႃႈ ယၢပ်ႇၼမ် ၼႆဝႃႈၼႆ ၸွင်ႇဝႃႈ ဢမ်ႇဝႃႈ။ မေႃၼမ်ၵေႃႈ ယၢပ်ႇၼမ်ၼႆ။ ၼႆႉ ပိူၼ်ႈၵေႃႈဝႃႈ တီႈၸဝ်ႈႁဝ်းၵွင်ႈ ပဵၼ်ၽႂ်ၵေႃႈဝႃႈၼႆ သြႃႇၸဝ်ႈလွႆႁင်းၼၼ်ႉၵေႃႈဝႃႈ ၼႃႇ သြႃႇၸဝ်ႈလွႆႁင်း ၸဵမ်မိူဝ်ႈၸဝ်ႈတိုၵ်ႉမႃးၼုင်ႈ မုၼ်ၸၢင်းဢွၼ်ႇ တေႁႂ်ႈမေႃမဵဝ်းၼိုင်ႈမဵဝ်းၼိုင်ႈ တႅမ်ႈမဵဝ်းၼိုင်ႈမဵဝ်းၼိုင်ႈ ၶႅၵ်ႇၽြႃးဢွၼ်ႇၸိူဝ်းၼႆႉၵေႃႈ ၸဝ်ႈပဵၼ်ၼူၼ်ႉၼႃႇ။ ၶႅၵ်ႇႁၢင်ႈၽြႃးဢွၼ်ႇ သင်ဢွၼ်ႇ တႅမ်ႈႁၢင်ႈၸိူဝ်းၼႆႉၵေႃႈ မၼ်းပဵၼ်ဢႃႈ ၸဝ်ႈႁဵတ်းၼႆႉ။ မၢင်မဵဝ်း မၢင်မဵဝ်း ႁဵတ်းၾႆးဝႃႈ ၾၢင်ၸိူဝ်းၼႆႉ ၾႆးမႃးၽိူဝ်ႇသင်သေ ႁဵတ်းဢယုၵ်ႉဢွၼ်ႇၸိူဝ်းၼႆႉ ၸဝ်ႈႁဵတ်းပဵၼ်ၵူႈမဵဝ်း။ မၼ်းၸဝ်ႈမႃးတူၺ်းၸဝ်ႈ မိူဝ်ႈၼၼ်ႉ ႁွင်ႉၸဝ်ႈဝႃႈၸိူင်ႉႁိုဝ်၊ ႁွင်ႉဝႃႈ ၸဝ်ႈဢွၼ်ႇၼႆဝႃႈ ၼေႃႈ။ ႁွင်ႉဝႃႈၵေႃႈ ၸဝ်ႈဢွၼ်ႇ။ ၶွင်ၸဝ်ႈႁဝ်းပႃးလဵၵ်ႉႁေပိူၼ်ႈၼႃႇ၊ တေႃႈလဵဝ်တႄႉ ထဝ်ႈလူဝ်ႇပဵၼ်ၸဝ်ႈထဝ်ႈၵေႃႈမႆႈၼေႃႈ။ ႁွင်ႉဝႃႈၸဝ်ႈဢွၼ်ႇၼႆဝႃႈ။ ႁႅင်းၶႃႈသြႃႇၸဝ်ႈၼႆႉ ၸိူင်ႉၼင်ႇၸဝ်ႈၼႆႉ မေႃၼမ်ၵေႃႈ ယၢပ်ႇၼမ်ၵူၺ်းဢေႃႈ ဝႃႈၸိူင်ႉၼႆဝႃႈၼႆ။ ၸွင်ႇမႅၼ်ႈ မႅၼ်ႈ ယၢပ်ႇၼမ်ၼႃႇ တေႃႈလဵဝ်ၼႆႉ ဢမ်ႇၶႂ်ႈမေႃႁၢင်ႈပႅတ်ႈဢေႃႈ။ ၵူၺ်းၵႃႈ ဢၼ်ႁဝ်းမေႃမႃးၼၼ်ႉၼႆႉ ႁဝ်းလူဝ်ႇဝႆႉၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၽႆးလႅင်းႁဝ်း ဢၼ်လႅင်းမႃးၼၼ်ႉ ႁဝ်းလူဝ်ႇပိူင်ႇပၼ်ပိူၼ်ႈယဝ်ႉၼေႃႈ။ ႁဝ်းမေႃမႃးလၢႆလၢႆၼႆႉ ပဵၼ်ၽႆးလႅင်းၼႂ်းမွၵ်ႇမႆႉၼႆတႄႉၵေႃႈ ဢမ်ႇထူးသင် ၸွင်ႇတေထူးသင်။ ႁဝ်းလူဝ်ႇပဵၼ်ၽႆးလႅင်း ၼႂ်းၵုၼ်ၵၢင်မိူင်းႁဝ်းၼႆႉ ၼႂ်းၸိူဝ်ႉၶိူဝ်းႁဝ်း ၽႃႇသႃႇႁဝ်း သႃႇသၼႃႇႁဝ်းၼႆႉ ႁဝ်းမေႃမႃး ႁဝ်းလူဝ်ႇၶိုၼ်းမႃးၽိုၵ်းၽႄပၼ်ပီႈၼွင်ႉႁဝ်း ႁႂ်ႈပေႃးပွင်ႇၸႂ် ဢဝ်တြႃးႁေ ၶိုၼ်းလူႇတၢၼ်းပၼ်ပိူၼ်ႈ ဢဝ်ပိင်ႇၺႃႇတြႃးၼႆႉႁေ ၶိုၼ်းပွၼ်ႈပၼ်ပိူၼ်ႈၼႆ ၸွင်ႇၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ ၶႅမ်ႉ ၶႅမ်ႉ ပေႃးငဝ်ၼွၼ်းယူႇတေႃႇ ၸႂ်ႈၵေႃႈၼေႃႈ။ ၼႆႉႁဝ်းလူဝ်ႇၶိုၼ်းမီးပွင်ႇၸႂ် သူၼ်းပၼ်ၵၼ်ၼႃႇ ၵိုတ်းပၢင်ႇငၢၵ်ႈတၢင်းပၼ် ၸွမ်းၼင်ႇႁဝ်းၸဝ်ႈဝႃႈ ယႃႇပေသွၼ်ဢဝ်ၼႆလႄႈၵေႃႈဝႃႈ မေႃလႆႈတၢၼ်ႇႁိုဝ်ၵေႃႈ လီတၢၼ်ႇၼၼ်ႉ။ တၢင်းမေႃဢၼ်ဢမ်ႇလီမေႃၼၼ်ႉမီး၊ ၵူၺ်းၵႃႈ ဢၼ်လီႁဵတ်းၼၼ်ႉတႄႉမီးယူႇၼႆ။ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ဝႃႈႁဝ်းၶေႃးၵၢတ်ႇၶိူဝ်းတၢင်းမေႃၼၼ်ႉၼႆႉ မၼ်းတေၶိုၼ်းပႃးမႃးၵႂႃႇၼေႃႈ။ ၵေႃႈႁဝ်းလူဝ်ႇလႆႈႁူႉဝႆႉဢွၼ်တၢင်း ႁူႉဝႆႉၼႆ ၶႅၼ်းသေဝႆႉႁူႉၼႆ။ ၵူၺ်းၵႃႈ ၼၼ်ႉၵေႃႈ ပိင်ႇၺႃႇတင်းမူတ်းတင်းသဵင်ႈၼႆႉ ၼႆႉ လေႃးၵီႇပိင်ႇၺႃႇဝႃႈၼၼ်ႉ ၶၢဝ်းတၢင်းယၢဝ်းသမ်ႇသရႃႇၼႆႉ ႁဝ်းမေႃမႃး သမ်ႇသရႃႇၵေႃႈ မၼ်းယင်းယိုၼ်းယၢဝ်းၶၢဝ်းႁိုင်ၼႃႇလႄႈ ၸိူဝ်းသူၵေႃႈ မေႃမဵဝ်းၼိုင်ႈၵေႃႈ ႁဝ်းမေႃမႃး ႁဝ်းၶႂ်ႈမေႃမႃး ဢဝ်ၵူႈမဵဝ်းမဵဝ်းၼႆၵေႃႈ ဝႃႈလႆႈ။ ၵူၺ်းၵႃႈ မၢင်မဵဝ်းၼႆႉ ႁဝ်းလိုမ်းပႅတ်ႈယဝ်ႉ။ ယွၼ်ႉပိူဝ်ႈသင်လႄႈ ဝႃႈၸိူင်ႉၼၼ်ၼႆ ႁဝ်းမႃးတူၺ်း ႁဝ်းမႃးသွၼ်ၵၢၼ် မၢင်မဵဝ်းမၢင်မဵဝ်း ဢၼ်ႁဝ်းမိုတ်ႈဝႆႉၼၼ်ႉၼႆ ႁဝ်းမႃးသွၼ်ၵမ်းၼိုင်ႈ ႁဵၼ်းၵမ်းၼိုင်ႈၵူၺ်း ႁဝ်းၸဵဝ်းမေႃ ၸွင်ႇၸဵဝ်းမေႃ ဢမ်ႇၸဵဝ်းမေႃ၊ ၸဵဝ်းမေႃ ၸဵဝ်းမေႃ ၸဵဝ်းတွင်း ဢဝ်ပဵၼ်ၵၢၼ်လေႃးၵီႇၼႆလႄႈၼႃႇ။ ႁဵတ်းသင်ၵေႃႈ ႁဝ်းၵေႃႈပႃးၸႂ် ၸၢတ်ႈၵွၼ်ႇဝၼ်းလင် ၸၢတ်ႈၼိုင်ႈၸၢတ်ႈၼိုင်ႈ ႁဝ်းၵေႃႈယၢမ်ႈမေႃမႃးၼႆ ႁဝ်းမႃးႁဵၼ်းသွၼ်ဢဝ်ၼႆ မၼ်းဢမ်ႇပေႃးယၢပ်ႇပၢႆးၼပ်ႉ မၼ်းၵေႃႈဢမ်ႇပေႃးယၢပ်ႇ လွင်ႈသွၼ်ၶွမ်ႇပိဝ်ႇတႃႇ ႁဝ်းပႃးၸႂ် ႁဝ်းယၢမ်ႈမႃး မၼ်းဢမ်ႇပေႃးယၢပ်ႇ သွၼ်ၵၢၼ်ၾႆးၾႃႉ ႁဝ်းပႃးဝႃႇသၼႃႇမၼ်းမႃး ႁဝ်းယၢမ်ႈႁဵတ်းမႃး လၢႆၸၢတ်ႈလၢႆပၢၼ် မၼ်းမေႃမႃးဝႆႉ ထႃႈမၼ်းမီးၸိူဝ်ႉမၼ်းဝႆႉၼႆ ၶိုၼ်းမႃးႁဵတ်းဢဝ်ၼႆ မၼ်းယၢပ်ႇ မၼ်းၸဵဝ်းမေႃ။ ၵူၺ်းၵႃႈ တႃႇတေမႃးမေႃၵႂၢမ်းၽြႃးတြႃး ဢၼ်ဝႃႈၼႆႉ ယၢပ်ႇဝႃႈယၢပ်ႇယဝ်ႉ ၸွင်ႇယၢပ်ႇယၢပ်ႇ။ တႃႇတေတွင်းၵႃႇထႃႇၽြႃးပဵၼ်ၸဝ်ႈၼိုင်ႈႁူဝ်ၼႆႉ ၸွင်ႇယၢပ်ႇႁႃႉ။ ယၢပ်ႇဢိူဝ်ႈ။ ၸႂ်ႉၵႅပ်ႈသၢမ်ပုတ်ႉထေႇၼႆႉ မၢင်ပဵၼ်လိူၼ် ဢမ်ႇပႆႇလႆႈၵေႃႈမီးလႄႈ ဝႃႈၼၼ်ၼႃႇ။ ယွၼ်ႉပိူဝ်ႈသင် ႁဝ်းသမ်ႉၼၼ်ႉလႆႈၼႆ ယွၼ်ႉပိူဝ်ႈ ႁဝ်းဢမ်ႇယၢမ်ႈႁဵၼ်းသွၼ်မႃး ပိင်ႇၺႃႇလေႃးၵုတ်ႉတရႃႇၼႆႉ ၵွပ်ႈပိူဝ်ႈႁဝ်းဢမ်ႇယၢမ်ႈႁဵၼ်းသွၼ်မႃးလႄႈ မၼ်းၸင်ႇတေယၢပ်ႇဢိူဝ်ႈ။ ပေႃးႁဝ်းယၢမ်ႈႁဵၼ်းသွၼ်မႃးၼႆလႄႈ မိူၼ်ၸိူင်ႉ ၸဝ်ႈပေႃးထိလႃႉၶဝ်ၸိူဝ်းၼႆႉၼႆႉ ၶဝ်ယၢမ်ႈမီးပႃႇရမီႇမၼ်းမႃး ယၢမ်ႈဢူမ်ဢၢၼ်ႇပိတၵတ်ႈသၢမ်ၵွင်မႃးၼႆႉ ၸၢတ်ႈၵမ်ႈၼမ်ၼမ်ၼႆႉ ၶဝ်ၸဝ်ႈမႃးပဵၼ်ၵူၼ်းၵတ်ႉၶႅၼ်ႇပိတၵတ်ႈသၢမ်ၵွင်ၼႆႉ လႆႈဢူမ်သူပ်း ၵွပ်ႈပိူဝ်ႈသင် ၶဝ်မီးၸိူဝ်ႉမၼ်းဝႆႉ။ ပေႃးဢမ်ႇမီးၸိူဝ်ႉမၼ်းဝႆႉၼႆ ၸွင်ႇတေၸၢင်ႈလႆႈ။ မိူၼ်ၸိူင်ႉႁဝ်းၸဝ်ႈဝႃႈ မိူဝ်ႈၵႆႈ ၸႂ်ႉၵၼ်ၵႅပ်ႈ ဢီးတီးပီးသေႃးၼႆၵေႃႈ ႁဝ်းမၢင် ဢေႃးတေႃးပီးသီးၼႆၵေႃႈ ဝႃႈလႃႈ ၼေႃႈ။ ၸႂ်ႉႁႂ်ႈတွင်းၸိုဝ်ႈမုၼ်ၸဝ်ႈၼႆၵေႃႈ ဢမ်ႇမေႃတွင်းလႆႈ။ မုၼ်ၸဝ်ႈၼင်ႈၵျွင်းသူဝႃႈ ႁိုဝ် ၸိုဝ်ႈမၼ်းၼႆ ဢမ်ႇႁူႉၼႆၼႃႇ၊ ႁူႉဝႃႈၸဝ်ႈသြႃႇၼႆၵူၺ်းၼႃႇ ၼႆၼႃႇ။ ၸိုဝ်ႈၸဝ်ႈသြႃႇဝႃႈႁိုဝ်ၼႆၵေႃႈ ဢမ်ႇႁူႉလူး ၸွင်ႇႁူႉဢိူဝ်ႈ။ တွင်းၸိုဝ်ႈမုၼ်ၸဝ်ႈဝႃႈႁိုဝ်ၼႆ ဢမ်ႇၼႃႇလီတွင်း ၼေႃႈ။ ၼႆၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းဢမ်ႇယၢမ်ႈမိုတ်ႈမၵ်းမႃး ႁဝ်းဢမ်ႇယၢမ်ႈၽိုၵ်းမႃးၼၼ်ႉၼႃႇ။ တႃႇတေတွင်းၸိုဝ်ႈမုၼ်ၸဝ်ႈၼႆ ၵမ်ႈၽွင်ႈတွင်း ၵႂႃႇတွင်းၸိုဝ်ႈမုၼ်ၸဝ်ႈ ၸဵမ်မိူဝ်ႈလဵၵ်ႉၼၼ်ႉ ၸိုဝ်ႈမုၼ်ၸဝ်ႈႁင် ၸိုဝ်ႈမုၼ်ၸဝ်ႈသူၼႆႉ ဢမ်ႇႁူႉႁေ ႁဝ်းႁွင်ႉဝႃႈ မုၼ်ၸဝ်ႈၸၢမ်ႇသႃႇၼႆၵေႃႈ ၼႆ ပဵၼ်ၸိုဝ်ႈၵူၼ်းႁိူၼ်းပဵၼ်ၵူၺ်းၼႃႇ။ ၸႂ်ႈႁႃႉ။ တၵႃႇၵေႃႉ သမ်ႉၶႂ်ႈတွင်းၸိုဝ်ႈမုၼ်ၸဝ်ႈၼႃႇ ၵႃႈလႆႈထိုဝ်တွင်းဢေႃႈၼႆ ၵႂႃႇၵျွင်းဢေႃႈ ၵႂႃႇထၢမ်ၸိုဝ်ႈသြႃႇၸဝ်ႈဝႃႈႁိုဝ်ၶႃႈၼႆ ၸိုဝ်ႈၵေႃႈဝႃႈ ဢူးယေႇဝတ ႁႄႉၼႆ ဝႃႈႁိုဝ်ၵေႃႈ ၸိုဝ်ႈၵေႃႈဝႃႈ ဢူးယေႇဝတၼႆ ဢေႃႈ လီၶႃႈ ၶႃႈတေတွင်းဝႆႉၶႃႈၼႆ ဝႃႈသမ်ႉၵူဝ်လိုမ်းဢႃႈ ၶူၼ်ႉလူင်းမႃးၸွမ်းတၢင်း ဢူးယေႇဝတ ဢူးယေႇဝတ ဢူးယေႇဝတၼႆ ၼၼ်ႉၼႆႉ ၽိူဝ်ႇမႃးသမ်ႉၵူဝ်လိုမ်းဢႃႈ ပေႃးၵူဝ်လိုမ်းၼႆ လူဝ်ႇလႆႈတွင်းၵိုၵ်းသေမဵဝ်းမဵဝ်းၼႆမႂ်းၼႆၵေႃႈမႄႈ ၽွင်းၼၼ်ႉ 12 မူင်း သမ်ႉထူဝ်းႁႂ်ႈပိူၼ်ႈ သမ်ႉပိုၼ်ၶၢဝ်ႇႁႂ်ႈၶၢဝ်ႇငၢဝ်းယဝ်ႉႁႂ်ႈ ပိူၼ်ႈသမ်ႉပွႆႇမႃး မူးလေႇဝတ ႁႂ်ႈၼႆၵေႃႈမႄႈၼႃႇ။ လူဝ်ႇတွင်းၵိုၵ်း ဢူးယေႇဝတ မူးလေႇဝတၼႆ ၵိုၵ်းၵၼ်ၼႃႇၵေႃႈမႄႈၼႃႇ။ ႁႂ်ႈ ဢူးရေဝတ မူးရေဝတ ၼႆႉ ၵႂႃႇၵႂႃႇလႄႈ ၵႂႃႇ ၽိူဝ်ႇၽႅဝ်ႁိူၼ်းၵေႃႈ ၶီႈလိုပ်ႈႁေ ၸိုဝ်ႈမုၼ်ၸဝ်ႈ လိုမ်းပႅတ်ႈႁေ ဢဝ်ၵေႃႈမႃး ၽိူဝ်ႇမၼ်းထၢမ် သြႃႇၸဝ်ႈမႂ်း ဢၼ်မႃးၼႆႉ ၸိုဝ်ႈဝႃႈႁိုဝ်ဝႃႈၼၼ်ႉၼႃႇ မူးရေဝတ ဝႃႈ။ ၼႆႉ ပိင်ႇၺႃႇလေႃးၵုတ်ႉတရႃႇၼႆႉ ၵွပ်ႈပိူဝ်ႈႁဝ်းဢမ်ႇသွၼ်မႃး ၽြႃးပဵၼ်ၸဝ်ႈ တႃႇတေပဵၼ်ၽြႃး ဢၼ်ဝႃႈၼၼ်ႉၵေႃႈ ၸွင်ႇငၢႆႈငၢႆႈ ငၢႆႈငၢႆႈ။ တႃႇႁဝ်းတေလႆႈပဵၼ်သၢင်ႇပဵၼ်ၸၢင်း ႁႂ်ႈမီးၺၢၼ်ႇ ၶဝ်ႈမႃးႁဵတ်းၵၢၼ်တြႃး ဢၼ်ဝႃႈၼၼ်ႉၵေႃႈ မၼ်းဢမ်ႇငၢႆႈငၢႆႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းမႃးႁဵၼ်းသွၼ်ၼႆၵေႃႈ လႆႈဝႃႈမၼ်းယၢပ်ႇ။ ၵူၺ်းၵႃႈ ယၢပ်ႇတၢၼ်ႇႁိုဝ်ယၢပ်ႇ မၼ်းဢမ်ႇလိူဝ်လႆႈၵူၼ်းၶတ်းၸႂ်ဝႃႈ။ ၸွင်ႇမၼ်းတေလိူဝ်လႆႈၵူၼ်းၶတ်းၸႂ်။ ပေႃးဝႃႈႁဝ်းၶတ်းၸႂ်ထွမ်ႇဢဝ်လၢႆးမၼ်းလီလီ ႁဵတ်းၸွမ်းၼႆတႄႉၵေႃႈ ၵၢၼ်သင်သေဢမ်ႇဝႃႈ မၼ်းထိုင်တီႈယွတ်ႈႁွတ်ႈတီႈပၢႆလႆႈယူႇဝႃႈၼေႃႈ။ ၵၢၼ်ဢၼ်လႂ်ၵေႃႈယဝ်ႉ တႃႇတေယွမ်းမီး တၢမ်ယဝ်ႉၼၼ်ႉမီးၼႆ ပေႃးဝႃႈႁဝ်းမီးႁႅင်းၶတ်းၸႂ်ၼေႃႈ၊ ပေႃးဝႃႈႁဝ်းမီးႁႅင်းၺၢၼ်ႇသႂ်ဝႃႈ ဢွၼ်ၵၼ်ဝႃႈၸွမ်း၊ ပေႃးမီးႁႅင်းၺၢၼ်ႇသႂ် ၵၢၼ်ဢၼ်လႂ်ၵေႃႈယဝ်ႉ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းၺၢၼ်ႇသႂ် ၵၢၼ်ဢၼ်လႂ်ၵေႃႈယဝ်ႉ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းၺၢၼ်ႇသႂ် ၵၢၼ်ဢၼ်လႂ်ၵေႃႈယဝ်ႉ တႃႇဢမ်ႇယဝ်ႉဢမ်ႇမီး။ ၼႆႉပဵၼ် ပိၺ်ႇၺဝတေႃး ၵိၼ်ႇၼမ ၵမ်ႇမၼ သိသတိ ဝႃႈႁဝ်းလူဝ်ႇမီးႁႅင်းၺၢၼ်ႇသႂ် လူဝ်ႇႁူႉဢွၼ်တၢင်းၼႃႇ။ ပေႃးဢမ်ႇႁူႉႁဵတ်းၼႆတႄႉ မၼ်းဢမ်ႇၸပ်းသဵၼ်ႈတၢင်းမၼ်း ၸွင်ႇတေၸပ်းသဵၼ်ႈတၢင်းမၼ်း။ ၼၼ်ႉၵေႃႈ တႃႇတေမႃးႁဵတ်းယေႃးၵီႇ ဢၼ်ဝႃႈၼၼ်ႉၼႆၵေႃႈ တီႈႁိမ်းၽႃၵျွင်း ၽၢႆႇတၢင်းႁွင်ႇၼၼ်ႉၼႆႉ ၸဝ်ႈၶဝ်တႅမ်ႈဝႆႉဢၼ်ၼၼ်ႉ ပေႃႈသြႃႇတႅမ်ႈဝႆႉၼၼ်ႉ ဢွၼ်ၵၼ်ဝႃႈၸွမ်း။ ၽူႈလီဢိင်ၸမ် ယၢမ်ႈထွမ်ႇငိၼ်းထမ်း တမ်းၸႂ်ၵျၢင်ႉၼူမ် တူၵ်းတူၺ်းတူဝ်ၸႂ် လႆႈပဵၼ်လူႉႁၼ် ၶဝ်ႁႃႈဢၼ် ပၼ်လီၸဵဝ်းလႆႈမႃး။ ၼႆႉပဵၼ်ပုၼ်ႈတႃႇယေႃးၵီႇ တီႈႁဵတ်းၵၢၼ်တြႃးၼႆႉ တေလႆႈႁူႉဝႆႉဢၼ်ၼႆႉဢၼ်တၢင်း မၢႆ ၵမ်းဢွၼ်တၢင်းမၢႆသၢမ်ၼၼ်ႉဝႃႈႁိုဝ်ၼႆ ယၢမ်ႈထွမ်ႇငိၼ်းထမ်းဝႃႈၼေႃႈ၊ ၽူႈလီဢိင်ၸမ်ၼႆ ယၢမ်ႈထွမ်ႇငိၼ်းထမ်းၼႆၼၼ်ႉ မၢႆသွင်ၼႆႉ တေလႆႈထွမ်ႇတြႃးဝႃႈ ၼႆ ယၢမ်ႈထွမ်ႇငိၼ်းထမ်းၼႃႇ။ ပေႃးဢမ်ႇထွမ်ႇထမ်းၼႆတႄႉ ဢၼ်လႂ်ပဵၼ်ဢၼ်မႅၼ်ႈ ဢၼ်လႂ်ပဵၼ်ဢၼ်ၽိတ်း ဢၼ်လႂ်ပဵၼ်ဢၼ်ထုၵ်ႇၼႆ ၸွင်ႇႁဝ်းတေႁူႉလႆႈ ႁူႉလႆႈ။ ၵွပ်ႈပိူဝ်ႈၸိူင်ႉၼႆ ၵမ်ႈၽွင်ႈ ပုၵ်ႉၵူဝ်ႇႁဵတ်းၵၢၼ်ဝိပသ်သၼႃႇတြႃးၼႆႉ ၶဝ်ထၢင်ႇဝႃႈ ၶဝ်ၸိုဝ်ႈတႂ်ႈယူႇႁင်းၵူၺ်းၶဝ် ဝတ်ႉလူဝ်ႇႁင်းၵူၺ်းၶဝ် ပိူၼ်ႈႁေႃးတြႃးၼႆႉ ဢမ်ႇၶႂ်ႈထွမ်ႇ ႁဝ်းလူဝ်ႇၵႅင်ႉဢဝ်ၵူၺ်းၼႆ။ ပေႃးပဵၼ်ၸိူင်ႉၼၼ်ၼႆ ယၢမ်ႈထွမ်ႇငိၼ်းထမ်းၼႆႉ ဢမ်ႇပႃးၼႆၵေႃႈ တႃႇတေႁူႉႁၼ်တြႃးၼႆ ၸွင်ႇမၼ်းတေႁူႉႁၼ်လႆႈ ႁူႉႁၼ်လႆႈ။ ၵမ်ႈၽွင်ႈဝႃႈ ႁဝ်းၼႆႉပဵၼ် ပတိပတ်ႉလူင် ၵၢၼ်သွၼ်လိၵ်ႈတူၺ်း လိၵ်ႈတူၺ်းလၢႆးၼႆႉ ႁဝ်းဢမ်ႇလူဝ်ႇ ထွမ်ႇတြႃးၸိူဝ်းၼႆႉ ႁဝ်းဢမ်ႇလူဝ်ႇယဝ်ႉၼႆ ၵႆႉဝႃႈၸိူင်ႉၼၼ်။ ဢၼ်ၼႆႉ မႅၼ်ႈ ၸွင်ႇမၼ်းမႅၼ်ႈ မႅၼ်ႈ ၽိတ်းဢႃႈ ၼႆႉမၼ်းမႅၼ်ႈ။ ပိူင်လူင်မၼ်း ၵၢၼ်ပရိယတ်ႉ ၵၢၼ်ပတိပတ်ႉၼႆႉ မဵဝ်းလူဝ်ႇၵိုၵ်းၵၼ်ယဝ်ႉ ၽၢတ်ႇၵၼ်ၼႆ ဢမ်ႇလႆႈ။ ၸွင်ႇတေၽၢတ်ႇၵၼ်လႆႈ။ ပရိယတ်ႉၼႆႉ မၼ်းမိူၼ်သင်ၼႆ မိူၼ်ၼင်ႇႁၢၵ်ႈမႆႉ မိူၼ်သင်ၵေႃႈ ပတိပတ်ႉၼႆႉ မိူၼ်လမ်းမႆႉတူၼ်ႈမႆႉ။ ပတိပတ်ႉၼႆႉ သမ်ႉမိူၼ်သင်ၵေႃႈ လမ်းမႆႉတူၼ်ႈမႆႉ။ ပတိဝေႇထ ဢၼ်ဝႃႈၼႆႉ သမ်ႉပဵၼ်မၢၵ်ႇမၼ်း မွၵ်ႇမၼ်း ဢၢႆႁွမ်မၼ်းဝႃႈ။ သင်ဝႃႈ တူၼ်ႈမႆႉၼိုင်ႈဢၼ် ဢၼ်ဝႃႈၼၼ်ႉ မီးႁၢၵ်ႈမၼ်းလၢႆလၢႆၵေႃႈ ပိူၼ်ႈဢမ်ႇႁွင်ႉတူၼ်ႈမႆႉ၊ မီးလမ်းမၼ်းလၢႆလၢႆၵေႃႈ ပိူၼ်ႈဢမ်ႇႁွင်ႉတူၼ်ႈမႆႉၼေႃႈ။ ပေႃးဢမ်ႇမီးႁၢၵ်ႈမၼ်း ဢမ်ႇမီးလမ်းမၼ်း တႃႇတေမီးမွၵ်ႇမၼ်း မၢၵ်ႇမၼ်း ဢၢႆႁွမ်မၼ်းၵေႃႈ ၼမ်ႉဝၢၼ်မၼ်းၵေႃႈ ၸွင်ႇမၼ်းတေမီးလႆႈ မီးလႆႈ။ ၵွပ်ႈပိူဝ်ႈၸိူင်ႉၼၼ် မၢင်ၸိူဝ်းၼႆႉ ၵႆႉလႆႈဝႃႈ ႁဝ်းၼႆႉပဵၼ်ပတိပတ်ႉၵူၺ်း ႁဝ်းဢမ်ႇၸႂ်ႈပရိယတ်ႉ၊ ႁဝ်းၼႆႉပဵၼ်ပရိယတ်ႉၵူၺ်း ႁဝ်းဢမ်ႇၸႂ်ႈပတိပတ်ႉၼႆ။ ဢၼ်ၼၼ်ႉ မၼ်းၶတ်းၵၼ်တင်းၽြႃးပဵၼ်ၸဝ်ႈႁေႃးဝႆႉ။ ၽြႃးပဵၼ်ၸဝ်ႈဝႃႈလႄႈ ပႁုသိသင်ႇၸႃႇၼႆ လူဝ်ႇလႆႈမီးတၢင်းႁူႉၼမ် တၢင်းႁၼ်ၵႂၢင်ႈၼႆ လူဝ်ႇလႆႈမီး။ ပေႃးဢမ်ႇမီးတၢင်းႁူႉၼမ် တၢင်းႁၼ်ၵႂၢင်ႈၼႆ ႁဝ်းတေႁဵတ်းၼၼ်ႉ မၼ်းၸၢင်ႈၽိတ်းဢေႃႈ။ ၸွင်ႇၸၢင်ႈၽိတ်း ဢမ်ႇၸၢင်ႈၽိတ်း။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းဢၼ်ဝႃႈ ႁဝ်းပဵၼ်ပရိယတ်ႉၵူၺ်း ဢမ်ႇၸႂ်ႈပတိပတ်ႉၼႆၵေႃႈ ဢမ်ႇမႅၼ်ႈ။ ၸွင်ႇမႅၼ်ႈၼႆ။ ၸိူဝ်းဢၼ်ဝႃႈ ႁဝ်းပဵၼ်ပတိပတ်ႉ ပတိပတ်ႉဢဝ်ၼၼ်ႉ ပဵၼ်ႁဵတ်းၵမ်ႇမထၢၼ်းၼႆဢႃႈ။ ၸိူဝ်းဝႃႈ ပတိပတ်ႉၼႆႉ ႁဝ်းဢမ်ႇၸႂ်ႈပရိယတ်ႉၼႆၵေႃႈ ဢမ်ႇမႅၼ်ႈ။ ၸွင်ႇမႅၼ်ႈႁိုဝ်။ မိူၼ်ၸိူင်ႉၼင်ႇ ၸဝ်ႈႁဝ်းမႃးၼင်ႈၼိူဝ်ပလၢင်ႇႁေႃးတြႃး ႁေႃးတြႃးပၼ်ယေႃးၵီႇႁဝ်းၶဝ် ယေႃးၵီႇႁဝ်းၶဝ်ထွမ်ႇဢဝ်ၼႆႉ ၽွင်းယၢမ်းႁဝ်းထွမ်ႇတြႃး ႁႂ်ႈထၢမ်တွပ်ႇၵၼ် ႁႂ်ႈထွမ်ႇဢဝ်တြႃးၶဝ်ႈၸႂ်ၼႆႉ ၼႆႉပိူၼ်ႈႁွင်ႉသင်ၼႆ ႁွင်ႉဝႃႈ ၵၢၼ်ပရိယတ်ႉဝႃႈ။ ၵၢၼ်သင်ၵေႃႈ သွၼ်ထမ်းၼႃႇၼႆႉ ၸဝ်ႈသွၼ်ႁႂ်ႈယေႃးၵီႇႁဝ်းၶဝ် မီးၺၢၼ်ႇတၢင်းႁူႉလူး။ ၼႆႉၽွင်းမိူဝ်ႈသွၼ်ၵၼ်ယူႇၸိူင်ႉၼႆၼႆႉ ၼႆႉပဵၼ်ပရိယတ်ႉယဝ်ႉ။ ပဵၼ်သင်ၵေႃႈ ပရိယၢတ်ႈယဝ်ႉ။ ဢၼ်ယေႃးၵီႇၶဝ် ၼင်ႈလပ်းတႃ ယႅၵ်ႈတူၺ်းၼႂ်းၶၼ်ႇထႃႇ တူဝ်ၶၼ်ႇထႃႇႁဝ်း ပဵၼ်ပဵၼ်လုလု မၼ်းၵိုမ်း ယႅၵ်ႈတူၺ်းဝေႇတၼႃႇ ပဵၼ်ပဵၼ်လုလု ၸိူဝ်းၼၼ်ႉၼႆႉ ၼၼ်ႉပဵၼ်ပတိပတ်ႉ။ ပဵၼ်သင်ၵေႃႈ မဵဝ်းပရိယတ်ႉ ပတိပတ်ႉၼႆႉ လူဝ်ႇလႆႈဢဝ်ၵိုတ်းၵၼ်ၼေႃႈ ၼေႃႈ။ ထၢင်ႇဝႃႈ ႁဝ်းလူဝ်ႇပွင်ႇၸႂ်ဝႆႉ သြႃႇၸဝ်ႈလူင် ယွင်ႇလုၼ်ႉၼၼ်ႉ မၼ်းဝႃႈဝႆႉၸိူင်ႉႁိုဝ်ၼႆ ပရိယတ်ႉ ၵၢၼ်သွၼ်လိၵ်ႈ ဢၼ်ဢမ်ႇပႃးပတိပတ်ႉၼၼ်ႉ ထွမ်ႇလီလီၼေႃႈ။ ပရိယတ်ႉ ၵၢၼ်သွၼ်လိၵ်ႈ ဢၼ်ဢမ်ႇပႃးပတိပတ်ႉၼၼ်ႉ မၼ်းမိူၼ်ဢုမ်ၼမ်ႉ ဢမ်ႇမီးၽႃႁူမ်။ ၵွပ်ႈပိူဝ်ႈၸိူင်ႉၼႆ မူင်ႈမႅင်းၸၢင်ႈတူၵ်းသႂ်ႇၼႂ်းမၼ်းငၢႆႈငၢႆႈဝႃႈ။ ၼႆႉ သြႃႇၸဝ်ႈလူင် ယွင်ႇလုၼ်ႉ ဝႃႈဝႆႉၼႆၼေႃႈ။ ပတိပတ်ႉ ဢၼ်ဢမ်ႇပႃးပရိယတ်ႉၼၼ်ႉၼႆ သမ်ႉမိူၼ်ၵူၼ်းတႃမွတ်ႇလိပ်းယဝ်ႉဝႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ႁဝ်းလူဝ်ႇၵိုတ်းၵၼ် ၵွပ်ႈပိူဝ်ႈၸိူင်ႉၼႆ ပရိယတ်ႉၵေႃႈ ဢသႄႉၼႄးပတိပတ်ႉၼၼ်ႉ ၸွင်ႇတေတူၵ်းထုၵ်ႇ။ ပရိယတ်ႉ သမႃႇသႄႉၼႄးပတိပတ်ႉၼႆၵေႃႈ ၸွင်ႇတေမႅၼ်ႈ။ မႅၼ်ႈ ၼႆႉပဵၼ်ၵၢၼ်ၽြႃးပဵၼ်ၸဝ်ႈ တင်းသွင်ဢၼ်ဢဝ် ၸဵမ်မိူဝ်ႈပၢၼ်ၽြႃးၼၼ်ႉ ဢမ်ႇႁဵတ်းလႆႈဢၼ်ၼိုင်ႈၵေႃႈ လူဝ်ႇလႆႈႁဵတ်းဢၼ်ၼိုင်ႈၼေႃႈ။ ၵမ်းလိုၼ်းမႃး တေလႆႈမႃးၵွႆၵၢၼ်ပရိယတ်ႉ ပတိပတ်ႉၼႆႉ ၼင်ႇၵၼ်ၵူၺ်းၼႆ။ ထၢင်ႇဝႃႈ ပေႃးပဵၼ်ၶၼ်ႇထႃႇတူႇရ ဝိပသ်သၼႃႇတူႇရ ဢမ်ႇႁဵတ်းဢၼ်ၼိုင်ႈၵေႃႈ တေလႆႈႁဵတ်းဢၼ်ၼိုင်ႈၼႆ ၽြႃးပဵၼ်ၸဝ်ႈ တမ်းဝၢင်းဝႆႉ။ ၼႆႉပဵၼ်ၵၢၼ်သႃႇသၼႃႇၽြႃးပဵၼ်ၸဝ်ႈၼႆ ယႃႇပေသႄႉၵၼ်။ ပေႃးသႄႉၵၼ်ၼႆ ပဵၼ်တၢင်းၽိတ်းၼင်ႇၵၼ်ယဝ်ႉ။ ၸွင်ႇတေၽိတ်း ဢမ်ႇၽိတ်း။ ၵမ်ႈၽွင်ႈၼႆႉ လႆႈၵႆႉႁဵတ်းၼၼ်ႉၼႃႇ လႆႈသႄႉ ပုၵ်ႉၵူဝ်ႇၶဝ်ၵေႃႈ ႁႃသႄႉပိူၼ်ႈၸိူင်ႉၼၼ်ၼႆ ပုၵ်ႉၵူဝ်ႇၵေႃႉၼႆႉ ပရိယတ်ႉတႄႉတႄႉၵေႃႈ မၼ်းဢမ်ႇပဵၼ်။ ၸွင်ႇမၼ်းပဵၼ်။ ပတိပတ်ႉတႄႉတႄႉၵေႃႈ မၼ်းဢမ်ႇပဵၼ်။ ၸွင်ႇမၼ်းပဵၼ်။ ပေႃးဝႃႈမၼ်းပဵၼ်ပတိပတ်ႉတႄႉတႄႉၼႆ မၼ်းပွင်ႇၸႂ်ပရိယတ်ႉၼႆ မၼ်းၸင်ႇပဵၼ်ပတိပတ်ႉဢႃႈ။ ၵွပ်ႈပိူဝ်ႈၼႆ တႃႇတေသႄႉၵေႃႈ မၼ်းမီး ၸိူဝ်းဢၼ်သႄႉၼၼ်ႉ ၶဝ်ၸိူဝ်းၼႆႉ ပရိယတ်ႉၵေႃႈ ဢမ်ႇႁူႉထိုင်တီႈ၊ ပတိပတ်ႉၵေႃႈ ၶဝ်ဢမ်ႇႁူႉထိုင်တီႈ။ ၸွင်ႇၶဝ်ႁူႉထိုင်တီႈလႆႈ။ ၵူၼ်းမဵဝ်းၼၼ်ႉတႄႉ ၸဝ်ႈသုၶမ်း ပၼ်ၸိုဝ်ႈၶဝ်ဝႃႈ ၶဝ်ၼႆႉ ပရိယတ်ႉၵေႃႈ ၶဝ်ဢမ်ႇၸိုဝ်ႈ၊ ပတိပတ်ႉၵေႃႈ ၶဝ်ဢမ်ႇၸိုဝ်ႈ။ ၶဝ်သမ်ႉပဵၼ်သင်ၼႆ ၶဝ်ပဵၼ်ပတိပလၢတ်ႈ ၼႆဝႃႈၼႃႇ။ ပဵၼ်ပတိသင်ၵေႃႈ မၼ်းပလၢတ်ႈဝႆႉ မၼ်းၸပ်းတၢင်းမၼ်းၼႃႇ။ မၢၵ်ႈၺၢၼ်ႇၽူဝ်ႇၺၢၼ်ႇၵေႃႈ ၸွင်ႇမၼ်းတေထိုင်လႆႈ ထိုင်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ၽူႈလီဢိင်ၸမ်ၼႆ ဢၼ်တၢင်းသုတ်း ၽူႈလီဢိင်ၸမ် ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈယူႇသဝ်းၸမ် ၸဝ်ႈၽူႈလီ မိူၼ်ၸိူင်ႉၸဝ်ႈႁေႃးၵႂႃႇဝႃႈ ပၼ်ႇတိတႃႇၼိၼ်ႇၸ သေႇဝၼႃႇၼႆ တေလႆႈႁဵတ်းၵေႃႉ ၵူၼ်းမီးပိင်ႇၺႃႇ တေလႆႈႁဵတ်းၵေႃႉ ပၼ်ႇတိတႃႇ တေလႆႈႁဵတ်းၵေႃႉၶႃႈၵေႃႈ တေလႆႈယူႇၸမ်ပၼ်ႇတိတႃႇၼႆၼႃႇ တေလႆႈယူႇလူၺ်ႈပိင်ႇၺႃႇၼၼ်ႉၸိုင် လိုမ်းမႃးတႄႉဝႃႈ တေလႆႈပိင်ႇၺႃႇၼႂ်းတူဝ်ၼႆႉၼႃႇ ဢမ်ႇၸႂ်ႈဝႃႈပိင်ႇၺႃႇၼွၵ်ႈတူဝ်ၼၼ်ႉၼႃႇ။ ပေႃးၵႂႃႇယူႇလူၺ်ႈပိင်ႇၺႃႇၼွၵ်ႈတူဝ်လႆႈၵေႃႈ ဢွၵ်ႇမႃးဢၼ်လိူဝ်မၼ်းၼႃႇ။ ၽူႈလီဢိင်ၸမ်ၼႆ ယၢမ်ႈထွမ်ႇငိၼ်းထမ်းၼႆ တေလႆႈထွမ်ႇတြႃး သြႃႇၸဝ်ႈၶဝ်ႁေႃးၼႆ ၼႆႉပဵၼ်ယုၵ်ႉတြႃး ၼႆႉပဵၼ်ၼမ်ႇတြႃး။ ၶၼ်ႇထႃႇတူဝ်ႁဝ်းၼႆႉ မိူဝ်ႈႁဝ်းတေႁဵတ်းၵၢၼ်တြႃးၼၼ်ႉ ႁဝ်းလူဝ်ႇၸၵ်းၽႄ ႁႂ်ႈမၼ်းႁူႉၸၵ်းယုၵ်ႉၼမ်ႇ ဢၼ်တင်းပိၺ်ႇၺႃႇတၼ်ႇထပိတ်ႉတွႃႇၼႆ တေလႆႈပၵ်းပႅတ်ႈပိၺ်ႇၺႃႇၽႄ။ မိူဝ်ႈႁဝ်းၼင်ႈၵၢၼ်တြႃးၼၼ်ႉ တေလႆႈယၵ်ႉတူၺ်း ပွင်ႇၸႂ်ဝႃႈ မၼ်းပဵၼ်ယုၵ်ႉလႄႈၼမ်ႇၵူၺ်းၼႆ။ ဢၼ်ၼႆႉ လူဝ်ႇမီးသြႃႇသွၼ်ပၼ်ၼႃႇ။ ပေႃးသြႃႇဢမ်ႇသွၼ်ပၼ်ၼႆ ႁဝ်းၵုမ်ႇတွင်း ဢၼ်ၵၢၼ်လေႃးၵသွၼ်ႁဝ်းမႃးၼၼ်ႉ မၼ်းပဵၼ်လေႃးၵသင်ႇၶႃႇရ ပဵၼ်သၽေႃးပိၺ်ႇၺႃႇလူင်လၢႆလၢႆ ႁဝ်းဢမ်ႇပူၼ်ႉလႆႈၼႂ်းၶွင်ပိၺ်ႇၺႃႇ ဢၼ်ပဵၼ်ၵၢၼ်လေႃးၵီႇ တင်းမူတ်းတင်းသဵင်ႈၼၼ်ႉ သွၼ်သင်ၵေႃႈယဝ်ႉ မၼ်းဢမ်ႇပူၼ်ႉပိၺ်ႇၺႃႇလႆႈ။ ၸွင်ႇမၼ်းပူၼ်ႉလႆႈ။ တေတၢင်ႇၸိုဝ်ႈမၼ်းၵူႈမဵဝ်းမဵဝ်းၼႃႇ။ ဢီႈယႃႈၼႆႉၵေႃႈ တၢင်ႇၸိုဝ်ႈမၼ်းၵူႈမဵဝ်းမဵဝ်းၼႆႉ ပဵၼ်ဝေႃးႁႃႇရပိၺ်ႇၺႃႇ ၼႃႇမပိၺ်ႇၺႃႇ သမုတိပိၺ်ႇၺႃႇ တၢင်ႇၸိူဝ်းၼႆႉၵေႃႈ မူတ်းမူတ်းသဵင်ႈသဵင်ႈဢႃႈ။ ၸဵမ်ၼႂ်းၶွမ်ႇပိဝ်ႇတႃႇ သွပ်ႉဝႄးဢႃႈ ႁၢတ်ႉဝႄးဢႃႈ ၸိူဝ်းဢီႈသင်ဢီႈသင်မူတ်း တၢင်ႇၸိုဝ်ႈမၼ်းၵေႃႈ ၼမ်ၼႃႇ ပဵၼ်ပိၺ်ႇၺႃႇမူတ်းမူတ်း။ ၵူၺ်းၵႃႈ ပေႃးတေႁဵတ်းၵၢၼ်တြႃး ၵၢၼ်ဝိပသ်သၼႃႇၼႆႉ သမ်ႉလူဝ်ႇဝႃႈ ပိၺ်ႇၺႃႇတၼ်ႇထပိတ်ႉတွႃႇၼႆႉ တေလႆႈပၵ်းပႅတ်ႈပိၺ်ႇၺႃႇႁေ တေၶဝ်ႈထိုင် မၼ်းတေႁူႉၵႅပ်ႈဢႃႈ။ ၵၢၼ်တြႃးၽြႃးပဵၼ်ၸဝ်ႈ ၼႂ်းပိၺ်ႇၺႃႇဢၼ်ၼႆႉၼႆႉ ပိၺ်ႇၺႃႇသုင်သေပိူၼ်ႈဝႃႈ ၼေႃႈ။ တၢင်းႁူႉဢၼ်ၼႆႉ ပဵၼ်တၢင်းႁူႉသုင်သေပိူၼ်ႈ။ ပေႃးဢဝ်မင်ႇၵလႃႇဝႃႈၼႆၵေႃႈ ဢၼ်ယေႃးၵီႇၶဝ်မႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ မင်ႇၵလႃႇဢၼ်ၼႆႉ တၢင်းႁူႉဢၼ်ၼႆႉ ယႂ်ႇမႃးၵႃႈသုင်သေပိူၼ်ႈ တွၼ်းၵႄးလိူဝ်သေပိူၼ်ႈယဝ်ႉဝႃႈ။ ၵၢၼ်လေႃးၵီႇၸိူဝ်းၼၼ်ႉလႄႈ ႁဝ်းႁဵတ်းမႃးၼမ်ၼႆယဝ်ႉၵေႃႈ မၼ်းဢမ်ႇသုတ်းဢမ်ႇသဵင်ႈလႆႈ။ ယွၼ်ႉပိူဝ်ႈသင် ၽြႃးပဵၼ်ၸဝ်ႈဝႃႈ ၵၢၼ်မဵဝ်းၼၼ်ႉ ႁဵတ်းၼၼ်လႂ်ၵေႃႈလႆႈဝႃႈ။ တေႃႇၽြႃးပဵၼ်ၸဝ်ႈၼႆႉၵေႃႈ မၼ်းၸဝ်ႈၵေႃႈ မေႃမႃးၵူႈမဵဝ်းဢႃႈ ပိၺ်ႇၺႃႇၼႆႉ။ ၸဵမ်မိူဝ်ႈမၼ်းၸဝ်ႈပဵၼ်ၼေႃႇလွင်းၸဝ်ႈၼၼ်ႉၼႆႉ ႁဝ်းၶိုၼ်းမႃးဝူၼ်ႉတူၺ်း ဢဝ်ၵၢပ်ႈပၢၼ်တီႈလဵဝ်မႃးဝူၼ်ႉတူၺ်းၼႆႉ ယင်းဢမ်ႇၶိုတ်းမိူဝ်ႈပၢၼ်ၼေႃႇလွင်းၸဝ်ႈပဵၼ် မေႃၸၢင်ႈလဵၵ်းဢွၼ်ႇၸၢတ်ႈၼိုင်ႈၼၼ်ႉ။ မေႃၸၢင်ႈလဵၵ်းဢွၼ်ႇၸၢတ်ႈၼၼ်ႉၼႆႉ ၼႂ်းဝၢၼ်ႈၶဝ်ၼႆႉ ၶဝ်ပဵၼ်မေႃၸၢင်ႈလဵၵ်းဢႃႈ။ ၶဵၼ်လဵၵ်း ၶဝ်မီးလင်ႁိူၼ်းႁဵင်ၼိုင်ႈၼႆႉ ၶဵၼ်လဵၵ်းႁႂ်ႈၶၢႆၼႆႉ ၼေႃႇၶမ်းၽြႃးပဵၼ်ၸဝ်ႈ မၼ်းၵေႃႈမႃးပဵၼ်လုၵ်ႈမေႃၸၢင်ႈလဵၵ်း မၼ်းၵေႃႈမႃးၶဵၼ်ၼႆႉ ၶဵၼ်လဵၵ်းၼႆႉ မၼ်းႁဵတ်းၼႆ ႁဵတ်းၶဵမ်ဝႃႈ ႁဵတ်းၼႆ ၶဵမ်လႅမ်လႅမ်ဢွၼ်ႇၼႆႉ ယဝ်ႉၵေႃႈ ၵႂႃႇထၢမ်ၶၢႆႁိူၼ်းၸၢင်ႈလဵၵ်းဝႃႈ သမ်ႉႁဵတ်းၶဵမ်ၼႆႉ သမ်ႉမႃးၶၢႆပၼ်ႁိူၼ်းၸၢင်ႈလဵၵ်းၼႆႉ ၸၢင်ႈလဵၵ်းဢွၼ်ၵၼ်ၶူမ်မၼ်း ဢၢႆႈၼႆႉ မႂ်းဢမ်ႇပၵ်းလေႃးဢႃႈ မႂ်းမႃးၶၢႆၶဵမ်တေႃႇႁဝ်း ပဵၼ်ၸၢင်ႈလဵၵ်းဢိူဝ်ႈ ဝႃႈၸိူင်ႉၼႆ ဝႃႈၼႆၼေႃႈ။ ပိူၼ်ႈမေႃႁဵတ်းယူႇ ႁင်းၵူၺ်း ႁင်းၵူၺ်းပႃး ႁင်းၵူၺ်းမၼ်းဝႃႈ ၶဵမ်မေႃႁဵတ်းယူႇ ႁင်းပႃးႁင်းမၼ်း ႁိူၼ်းၸၢင်ႈလဵၵ်းၶဵမ်ၼႆႉ ႁဵတ်းဢဝ်ႁင်းၵူၺ်းပႃး ႁင်းၵူၺ်းမၼ်း ႁဵတ်းၶဵမ် တႃႇတေသူၼ်မႆၼႆႉ ၼင်ႇၼႆ မိူဝ်ႈသမ်ႉႁဵတ်းၶဵမ်ၼႆႉ ႁဵတ်းၶဵမ်ၼႆႉ မႃးၶၢႆပၼ်ၸိူဝ်းႁဝ်းၸိူဝ်းၼႆႉၼႆႉ မႂ်းဢမ်ႇပၵ်းလေႃးယဝ်ႉ ဢၢႆႈၼႆႉၼႆႉ မၼ်းၵေႃႈဢမ်ႇၸိုဝ်ႈၼႆႉ ႁႃၶၢႆႁိူၼ်းၵႂႃႇ ၶၢဝ်ႇငဝ်းမၼ်းၽႅဝ်ၵႂႃႇတီႈပူႇၵႄႇၶဝ် ပူႇၵႄႇၶဝ်ဝႃႈ ဢၢႆႈ မႂ်းႁဵတ်းသင်ၼႃႇ မႂ်းၸၢႆးၼႆႉ ဢေႃႈ ၶႃႈၶႂ်ႈၶၢႆၶဵမ်ၶဝ်ၼႆႉ ဢေႃႈ ၼႆ ၶဵမ်မႂ်းၼႆႉ မၼ်းမီးၼမ်ႉၵတ်ႉၸိူင်ႉႁိုဝ်ၼႆ ဢေႃႈ မႅၼ်ႈၼေႃႈ ဢၼ်ပူႇၵႄႇဝႃႈၼၼ်ႉ ၶႃႈၶႂ်ႈၼႄ ၶဵမ်ၶႃႈၼႆႉ မၼ်းမီးၼမ်ႉၵတ်ႉၸိူင်ႉႁိုဝ်ၼႆ ၶႃႈၶႂ်ႈၼႄၼႆလႄႈ ၶႃႈၸင်ႇထၢမ်ၶၢႆဢေႃႈ။ ပိူၼ်ႈၵေႃႈဢမ်ႇထၢမ်ၸိုဝ်ႈၶႃႈ ပိူၼ်ႈၵေႃႈဢမ်ႇၵူမ်ႈလိူမ်ႈၶႃႈ ဝႃႈပဵၼ်ၶႃႈ ပဵၼ်ဢၢႆႈဢမ်ႇပၵ်းလေႃးၼႆဝႃႈၼႆဝႃႈ ၶႃႈၶႂ်ႈၼႄပိင်ႇၺႃႇၶႃႈၼႆဝႃႈ။ မီးပူႇၵႄႇၼႆဢေႃႈ ၶဵမ်မႂ်းမီးၼမ်ႉၵတ်ႉၸိူင်ႉႁိုဝ် မႂ်းမႃးထၢမ်ၶၢႆပၼ်ႁဝ်း ဢၼ်ဝႃႈၼၼ်ႉၼႆ။ ဢေႃႈ ႁႂ်ႈၵူၼ်းမိူင်းပေႃးတေလႆႈႁူႉၼၼ်ႉ ႁွင်ႉမႃးမူတ်းမူတ်းၶႃႈလႄႈၼႆ ႁွင်ႉမႃးၵူၼ်းၼႂ်းဝၢၼ်ႈၶဝ်ၼၼ်ႉ ၼႆႉ ၶဵမ်ၶႃႈၼႆႉ လဵၵ်ႉလဵၵ်ႉဢွၼ်ႇၵူၺ်းၼႆ။ ၶိုဝ်းဝႃႈ မၼ်းမႃးၽုၺ်ႇၶဵမ်မၼ်းၼၼ်ႉၼႆ ၸၼ်ဢွၵ်ႇမႃးၼႆ မီးၼႂ်းမၼ်းထႅင်ႈလႅမ်ႈဢႃႈ။ ဢေႃႈ ၼႆႉဢႃႈ ပဵၼ်ၶဵမ်မၼ်း ပႆႇၸႂ်ႈၼႆ ၶိုၼ်းၽုၺ်ႇထႅင်ႈၵမ်း ၸၼ်ဢွၵ်ႇမႃးၼႆ တၼ်းၸဵတ်းၵမ်းဢႃႈ ၼေႃႈ။ မၼ်းပဵၼ်ဝႆႉၸဵတ်းၸၼ်ႉၼႃႇ ၶဵမ်မၼ်းၸဝ်ႈၼၼ်ႉ သႂ်ႇလွတ်ႇ သႂ်ႇလွတ်ႇ ဢၢႆႈၶိုၼ်းဝႆႉ သေ သႂ်ႇ သေ သႂ်ႇၼႂ်းမႄႈ မၼ်းႁဵတ်းလႆႈၵတ်ႉၶႅၼ်ႇတၢၼ်ႇႁိုဝ်ၵႂႃႇ ပိင်ႇၺႃႇမၼ်းၼၼ်ႉၼႃႇ။ လႄႈမၼ်းလႆႈပဵၼ်ပၢၼ်ၶိူင်ႈၸၢၵ်ႈၵတ်ႉၶႅၼ်ႇၼၼ်ႉၼေႃႈ။ မိူၼ်ၸိူင်ႉၸပၢၼ်ႇၶဝ်ႁဵတ်းၶဵမ်ၼၼ်ႉ ပၢႆၶဵမ်ဢၼ်ၼၼ်ႉ ၶဝ်တိုၵ်ႉၵႂႃႇတႅမ်ႈဝႆႉလိၵ်ႈၶဝ် ၸပၢၼ်ႇဢၼ်ဝႃႈၼၼ်ႉၼႃႇ မၼ်းၶႂ်ႈမိူၼ်ၸိူင်ႉၼၼ်ၵႂႃႇ။ ႁဵတ်းၼႆ ၸၼ်ဢွၵ်ႇမႃးၼႆႉ ၽုၺ်ႇမႃး ၽုၺ်ႇၵူၼ်ႈၼႆႉ ၶိုၼ်းၸၼ်ဢွၵ်ႇမႃးထႅင်ႈသဵၼ်ႈ ၽုၺ်ႇၵူၼ်ႈ ၸၼ်ဢွၵ်ႇမႃးထႅင်ႈသဵၼ်ႈ တၼ်းၸဵတ်းၵမ်းဝႃႈ။ ၶဵမ်ၼႆႉ တေလဵၵ်ႉတၢၼ်ႇႁိုဝ်ၼႆ ၵမ်းလိုၼ်းၼႆႉ မီးတၢၼ်ႇသဵၼ်ႈၶူၼ်ႁူဝ်ၵူၺ်းဝႃႈ ၶဵမ်မၼ်းၼႃႇ။ မီးတၢၼ်ႇၼိုင်ႈၵေႃႈ ၼႆႉပဵၼ်လေႃးၵီႇပိင်ႇၺႃႇၼေႃႈ ၶမ်းၽြႃးပဵၼ်ၸဝ်ႈ မၼ်းၵတ်ႉမႃးၵူႈမဵဝ်းၵႂႃႇ။ မီးတၢၼ်ႇသဵၼ်ႈၶူၼ်ႁူဝ်ၵူၺ်း ႁဵတ်းႁိုဝ် ၶဵမ်မၼ်းၼေႃႈ မီးတၢၼ်ႇၼႆႉၵူၺ်းလႃႇၼႆ။ ဢေႃႈ ဢၼ်ၼႆႉၶႃႈ ပဵၼ်ဢၼ်ယမ်မၼ်းဝႃႈ။ ႁူးမၼ်းၵေႃႈ သမ်ႉမီးယူႇ တႃႇတေသူၼ်မႆႈၵေႃႈ ပႃးယူႇ။ ၵေႃႈမႄႈ ႁွင်ႉ ၸၢင်ႈလဵၵ်းၶဝ် ဢၼ်မီးတီႈႁိူၼ်းပူႇၵႄႇၼၼ်ႉ ဢဝ်မႃးတႅမ်ႈသူဢၼ်ၼိုင်ႈၼႆႉ တႅမ်ႈၼႃၼႃ တႅမ်ႈၼႆႉ ဢဝ်မႃးတႅမ်ႈလဵၵ်းလူင်ၼႆႉ တႅမ်ႈမႆႉႁႃႉ တႅမ်ႈလဵၵ်းႁႃႉ တႅမ်ႈလဵၵ်းလူင် ဢၼ်ပိူၼ်ႈမွၼ်း ႁႂ်ႈပိူၼ်ႈတွႆႇတၢင်ႇတၢင်ႇၼိူဝ်မၼ်းၼၼ်ႉၼႃႇ တႅမ်ႈလူင်ၼၼ်ႉ ဢဝ်မႃး ၼေႃႇၶမ်းၽြႃးပဵၼ်ၸဝ်ႈ ဢဝ်ပၢႆၶဵမ်မၼ်းတင်ႈဝႆႉၼႆ ဢဝ်ၶွၼ်ႉၸွၵ်းၼၼ်ႉ မႃးတွႆႇၶဵမ်မၼ်းၼၼ်ႉ သမ်ႉဢဝ်ၵွၵ်းၼမ်ႉၼႆႉ တုင်းဝႆႉ တႂ်ႈတႅမ်ႈၼၼ်ႉၼႃႇ ၵွၵ်းသႂ်ႇၼမ်ႉၼႆႉ တုင်းဝႆႉ ဢဝ်ၶဵမ်မၼ်းၸဝ်ႈ ပၵ်းဝႆႉၼိူဝ်တႅမ်ႈလဵၵ်းၼၼ်ႉဢိတ်းၼႆၵေႃႈ ဢဝ်ၶွၼ်ႉၸွၵ်းၼၼ်ႉ တွႆႇႁႅင်းႁႅင်း တၵ်ႉၼႆ လဵၵ်းမၼ်းၼၼ်ႉ ပွင်ႇၽၢတ်ႇႁႂ်ႈၶဝ်ႈၵႂႃႇၼႂ်းၼမ်ႉ ၶဵမ်ၼၼ်ႉ သမ်ႉဢမ်ႇၸူမ်ဝႃႈ။ ၼႆႉ ပိင်ႇၺႃႇၼေႃႇၶမ်းၽြႃးပဵၼ်ၸဝ်ႈၼႆႉ ၸွင်ႇၵတ်ႉၶႅၼ်ႇႁႃႉ ဢမ်ႇၵတ်ႉၶႅၼ်ႇၼႃႇ။ ပိင်ႇၺႃႇမဵဝ်းလႂ်ၼႆၵေႃႈ မေႃမႃးၼမ်ၼႆႉယဝ်ႉ ၽြႃးပဵၼ်ၸဝ်ႈဝႃႈ ၵူၺ်းၵႃႈ မၼ်းဢမ်ႇလွတ်ႈတၢင်းထဝ်ႈ ဢမ်ႇလွတ်ႈတၢင်းတၢႆဝႃႈ။ ၸွင်ႇလွတ်ႈလႄႈ ၵမ်ႈၽွင်ႈ ပိင်ႇၺႃႇ ၶႂ်ႈလွတ်ႈထဝ်ႈၼႆ မီးၼႃႇ။ ၶႃႈပၢၼ်တီႈလဵဝ်ၼႆႉ ၸွင်ႇမီး ဢမ်ႇမီး။ ၵႂႃႇလႃႈသဵဝ်ႈၵႂႃႇ ဢုပ်ႉဢၢပ်ႈဢုပ်ႉဢိပ်ႉႁေၼၼ်ႉ ယႃႇပေႁႂ်ႈထဝ်ႈၼႆၼႃႇ ၸႃႉ ၵႂႃႇဢုပ်ႉႁေ ၶႂ်ႈႁႂ်ႈမၼ်းၼုမ်ႇၼႆၼၼ်ႉၼႃႇ ၵႂႃႇဢုပ်ႉမႃး ၵမ်ႈၽွင်ႈ ၼင်ယႃႈၼေႃႈ ၶိုၼ်းၵႂႃႇမႄးပၢတ်ႇပႅတ်ႈၵႃႈၼႆႉ ၶိုၼ်းမႄးယဵပ်ႉၶိုၼ်းႁႂ်ႈၼႆၼႃႇ ဢဝ်ၶဵင်ႈတိုၵ်းတိုၵ်းပႅတ်ႈႁေ ထၢင်ႇဝႃႈဢမ်ႇထဝ်ႈၼႆ ၸွင်ႇတေလႆႈ။ ၽြႃးပဵၼ်ၸဝ်ႈ ပေႃးႁေႃးမႃး ပိင်ႇၺႃႇလေႃးၵီႇဝႃႈၼႆႉ မၼ်းလွတ်ႈတၢင်းထဝ်ႈတၢင်းတၢႆ ဢၼ်ၼႆႉ မၼ်းသုတ်းလႆႈသေပွၵ်ႈဝႃႈ။ ဢၼ်ၵဝ်ၽြႃးပဵၼ်ၸဝ်ႈ ထႅမ်သၢင်ႈပႃႇရမီႇမႃး သီႇသၢင်ႇသီႇပၢႆသႅၼ်ၵမ်ႇၽႃႇၼႆႉလႄႈ ပိင်ႇၺႃႇဢၼ်ၼႆႉ လွတ်ႈတၢင်းထဝ်ႈတၢင်းတၢႆတၢင်းၵိူတ်ႇ ဢွၼ်ၵၼ်ႁဵတ်းဢၼ်ၼႆႉလႄႈ ဢၼ်ၼႆႉဢႃႈ မၼ်းပဵၼ်ၵၢၼ်လီမင်ႇၵလႃႇသေပိူၼ်ႈယဝ်ႉ။ ပႁုသိၸိၼ်ႇၸၼႆႉ သင်ဝႃႈၽြႃးပဵၼ်ၸဝ်ႈ ဢမ်ႇမႃးႁေႃးၼႄၼႆၵေႃႈ ၵႃႈပဵၼ်သတ်ႉတဝႃႇတင်းသဵင်ႈၼႆႉ ပိင်ႇၺႃႇဢၼ်ၼႆႉ ပိင်ႇၺႃႇႁၼ်ပဵၼ်လူႉၼႆႉ ပိင်ႇၺႃႇလွတ်ႈတၢင်းထဝ်ႈတၢင်းတၢႆၼႆႉၼႆ ၸွင်ႇသူၵေႃႈႁဝ်းႁႃး ၸွင်ႇတေႁူႉလႆႈႁင်းၵူၺ်း။ တႄႇဝႃႈ ပႁုသိၸိၼ်ႇၸၼႆႉ ႁဝ်းလူဝ်ႇမီးၺၢၼ်ႇမေႃထွမ်ႇယူႇၼႆႉ ပေႃးမေႃထွမ်ႇဢၼ်ၼႆႉၼႆၵေႃႈ ၼႆႉပဵၼ်မင်ႇၵလႃႇယႂ်ႇမႃးၵႃႈသုင် ပုၼ်ႈတႃႇၽဝႁဝ်းယဝ်ႉၼႆ ယေႃးၵီႇၶဝ်မႃးထွမ်ႇ ဢေႃႈ ၼႆႉပဵၼ် သၽေႃးယုၵ်ႉၼၢမ်ႇဢၼ်ၼႆႉၼႆႉ မၼ်းမႃးႁုပ်ႈၵႅပ်ႈမူတ်းဢႃႈ ၽြႃးပဵၼ်ၸဝ်ႈၼႆႉ ဢၼ်ပဵၼ်ပိင်ႇၺၢပ်ႈၼၼ်ႉ ပေႃးတေၵႂႃႇတွင်းၸိုဝ်ႈမၼ်းၼႆႉ မၼ်းၼမ်ၼႃႇ ႁဝ်းဢမ်ႇတွင်းလႆႈမူတ်း ၸွင်ႇတေတွင်းလႆႈ။ ယႃႇပေၽွမ်ႉဝႃႈ ႁၢင်ႈၸိုဝ်ႈမွၵ်ႇမဵဝ်းလဵဝ်ၵူၺ်း ၵႃႈပဵၼ်မွၵ်ႇတၵႃႉမွၵ်ႇ ၵဝ်တေႁဵတ်းႁႂ်ႈမၼ်းႁူႉမူတ်းၸၢတ်ႈၼႆႉၼႆ ၸွင်ႇတေႁူႉလႆႈ။ ၵႃႈပဵၼ်မႆႉတၵႃႉမႆႉ ၵဝ်တေႁဵတ်းႁႂ်ႈမၼ်းႁူႉမူတ်း ၸွင်ႇတေႁူႉလႆႈ။ ႁူႉမႃးၵေႃႈ ၸွင်ႇတေလွတ်ႈတၢင်းထဝ်ႈတၢင်းတၢႆ။ ဢမ်ႇပႆႇတၼ်းႁူႉမူတ်းၵေႃႈ မၼ်းတေထဝ်ႈတေတၢႆဢဝ်ၼၼ်ႉၼႃႇ။ မၼ်းဢမ်ႇယဝ်ႉတူဝ်ႈလႆႈ။ ဢၼ်ၽြႃးပဵၼ်ၸဝ်ႈတႄႉ မၼ်းၸဝ်ႈဢမ်ႇလူဝ်ႇၵႂႃႇဢဝ်ႁူဝ်ပဵတ်းႁူဝ်ၵႆႇႁူဝ်ယွႆႈမၼ်းဢဝ် ႁုပ်ႈဢဝ်မူတ်းမူတ်းႁႂ်ႈတူၺ်းဢဝ်။ ၵႃႈပဵၼ်ႁၢင်ႈတင်းသဵင်ႈ ဢၼ်မေႃလူႉလႅဝ်လႅၵ်ႈလၢႆႈၼႆႉ ၼေႃႈ။ ပဵၼ်ႁၢင်ႈတင်းသဵင်ႈ ဢၼ်မေႃလူႉလႅဝ်လႅၵ်ႈလၢႆႈၼႆႉ ၼႆႉသူတွင်းဝႃႈ မၼ်းပဵၼ်ရုပ်ႈ ပဵၼ်သင်ၵေႃႈ ပဵၼ်ရူႇပၼႆႉ ပဵၼ်ရုပ်ႈၼႆႉ ပဵၼ်ရုပ်ႈ ပဵၼ်ရုပ်ႈတြႃး ပဵၼ်တူဝ် ပဵၼ်ႁၢင်ႈၽၢင် တွင်းဝႆႉၸိူင်ႉၼႆၵေႃႈ ယဝ်ႉဢေႃႈၼႆ ၸွင်ႇယဝ်ႉမူတ်းႁႃႉ ဢမ်ႇယဝ်ႉမူတ်းႁႃႉ။ သမ်ႉထႅင်ႈဢၼ်ၼိုင်ႈ မေႃဝူၼ်ႉ မေႃသူၼ်း ၸိူင်ႉၼႆ ဢၼ်ၼႆႉသမ်ႉပဵၼ်ၸႂ်ၼႆ ၼႂ်းလေႃးၵၼႆႉ မီးသွင်ဢၼ်ၵူၺ်းဝႃႈ။ မၼ်းၸဝ်ႈႁုပ်ႈၵႅပ်ႉပႅတ်ႈလႄႈ ယႃႇပေႁႂ်ႈၸႂ်ၼမ်ၼၼ်ႉၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉပဵၼ်လၢႆးပိင်ႇၺႃႇႁၢင်ႈၼႆ ပိင်ႇၺႃႇၽြႃးပဵၼ်ၸဝ်ႈ တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသမ်ႇသရႃႇၼၼ်ႉၼႆႉ ပေႃးႁူႉဢၼ်ၼႆႉၼႆ ၼႆႉပဵၼ်ပႃႇႁုသိသိၼ်ႇသႃႇၼႆ ပဵၼ်မင်ႇၵလႃႇယဝ်ႉၼႆ မႃးႁုပ်ႈၵႅပ်ႉပၼ်ႁဝ်းဢေႃႈ။ ၶိုၼ်းႁုပ်ႈထႅင်ႈ ၼႂ်းၵႃႈယုၵ်ႉၼၢမ်ႇၼႆႉၼႆႉ မၼ်းၵိုၵ်းၵၼ် ၸွင်ႇၵိုၵ်း ဢမ်ႇၵိုၵ်း။ ဢၼ်မီး ဢၼ်ပဵၼ်သတ်ႉတဝႃႇၼႆႉ ယုၵ်ႉၼၢမ်ႇၼႆႉ ၵိုၵ်းၵၼ်။ ဢၼ်ၸိုဝ်ႈသတ်ႉတဝႃႇ ဢဝိၺၢၼ်ႇၵၼႆႉ မၼ်းၵိုၵ်းၵၼ်။ မၼ်းပဵၼ်ယုၵ်ႉလၢႆလၢႆၵူၺ်း မိူၼ်ၸိူင်ႉမႅၵ်ႉဝႃႈ ၵွၵ်းဝႃႈ မွၵ်ႇဝႃႈ ၽိူၼ်ဝႃႈ ၸိူဝ်းၼႆႉ မၼ်းပဵၼ်သၽေႃးယုၵ်ႉလၢႆလၢႆၵူၺ်း။ သၽေႃးယုၵ်ႉလၢႆလၢႆၸိူဝ်းၼႆႉၵေႃႈ မၼ်းမၼ်ႈၵိုမ်း ၸွင်ႇမၼ်ႈၵိုမ်း။ ၸဵမ်မိူဝ်ႈၵျွင်းထမ်ႇမယုင်ႇႁဝ်းလႆႈႁဵတ်းမႃး လႆႈမႃး 30 ပီပၢႆယဝ်ႉၼႆ မိူဝ်ႈႁဵတ်းၼၼ်ႉတႄႉ မႂ်ႇ ၸွင်ႇမႂ်ႇမႂ်ႇ။ တီႈလႂ်လႆႈမႃး 30 ပီပၢႆ ၸွင်ႇမၼ်းၵဝ်ႇၵႂႃႇ ၸွင်ႇမၼ်းမၼ်ႈၵိုမ်း မၼ်ႈၵိုမ်း။ ဢေႃႈ ယုၵ်ႉတင်းသဵင်ႈ မၼ်းမၼ်ႈၵိုမ်းပႃးၸဵမ်တူဝ်ႁဝ်း ၸွင်ႇမၼ်ႈၵိုမ်း။ ၼႆႉ ၽြႃးပဵၼ်ၸဝ်ႈႁူႉပၼ်ႁဝ်း ယုၵ်ႉဢၼ်ဝႃႈၼၼ်ႉ မၼ်းမၼ်ႈၵိုမ်း မၼ်းမေႃလူႉလႅဝ် ၸႂ်ဢၼ်ဝႃႈၼၼ်ႉၵေႃႈ မၼ်းမေႃႁူႉ မၼ်းမေႃမၢႆ မၼ်းမေႃတွင်း မၼ်းမေႃထွင်းသူၼ်း မၼ်းမီးသၽေႃးၸိူင်ႉၼႆ မၼ်းမေႃႁူႉၸပ်း ဢၼ်ၸဵပ်း ဢၼ်မႆႈ ဢၼ်သႅပ်ႇ ဢၼ်ပဵၼ်ဝေႇတၼႃႇၼၼ်ႉ မၼ်းမေႃႁူႉၼႆ။ ၽြႃးပဵၼ်ၸဝ်ႈမႃးႁူႉပၼ်ၼႆ ၼႂ်းလေႃးၵလူင်ၼႆႉ ပေႃးဢဝ်ၺၢၼ်ႇသပဵၼ်ႇၺုႁူႉၼႆလႄႈ မၼ်းမီးယုၵ်ႉၼၢမ်ႇၵူၺ်းၼႆ မီးဢၼ်ၼႆၵေႃႈ ယုၵ်ႉၼၢမ်ႇဢၼ်ၼႆႉၼႆၵေႃႈ သမ်ႉမၼ်ႈၵိုမ်းႁႃႉၼႆ ဢမ်ႇမၼ်ႈၵိုမ်း ၸွင်ႇမၼ်ႈၵိုမ်း။ တေလႆႈဢဝ်ၺၢၼ်ႇဢၼ်ၼႆႉႁဵတ်းတူၺ်း ဢဝ်ၸႂ်ဢၼ်ၼႆႉ ၸႂ်ၺၢၼ်ႇ ဝိၺၢၼ်ႇၼၶၼ်ႇထႃႇၼေႃႈ ဝႃႈၸႂ်ၺၢၼ်ႇၼႆႉ တေလႆႈတူၺ်းလွင်ႈဝႃႈ ယုၵ်ႉၼၢမ်ႇႁဝ်းၼႆႉ မၼ်ႈၵိုမ်း ပေႃးဝႃႈႁဝ်းတူၺ်းၵႂႃႇၸိူင်ႉၼႆ မၼ်းပဵၼ်ပဵၼ်လူႉလူႉ ပေႃးၼႆၸိုင် ဢၼ်ၼႆႉ တေဢွၼ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၽေးထဝ်ႈ ၽေးၵိူတ်ႇ ၽေးပဵၼ် ၽေးတၢႆ ၼႆ။ ၼႆႉ ၽြႃးပဵၼ်ၸဝ်ႈမႃး ထႅမ်သၢင်ႈပႃႇရမီႇမႃး သီႇသၢင်ႇၸေႇပၢႆသႅၼ်ၵမ်ႇၽႃႇ ၸင်ႇတေႁူႉလႆႈ ဝႃႈၼႃႇ။ တႄႇဝႃႈ တၢင်းႁူႉဢၼ်ၼႆႉၼႆ မၼ်းဢမ်ႇလႃႈလီႈမီး ၸွင်ႇတေလႃႈလီႈမီး လၢႆၵမ်ႇၽႃႇ လၢႆၵမ်ႇၽႃႇၵေႃႈ မၼ်းဢမ်ႇလႃႈလီႈမီး။ ၸဝ်ႈၵဝ်ႇၽြႃးပဵၼ်ၸဝ်ႈ ၵီႈလွင်ႈၵွင်ႉပေႃႇမႃးႁေလႄႈ ၸင်ႇမႃးႁေႃးၼႄႁဝ်း သႃႇသၼႃႇၽြႃးပဵၼ်ၸဝ်ႈ ယိုၼ်းယၢဝ်းၶၢဝ်းႁိုင်မႃးထိုင်တၢၼ်ႇၼႆႉလႄႈ ၸင်ႇမႃးႁေႃးၼႄႁဝ်း ၸင်ႇဝႃႈ ႁဝ်းလူဝ်ႇလႆႈမႃးႁႃတၢင်းႁူႉထွမ်ႇ ယိၼ်းဢၼ်တၢင်းဢေႇ ၶတ်းၸႂ်တူၺ်း ပေႃးဢမ်ႇႁဵတ်းၸိူင်ႉၼၼ်လႄႈ ၺၢၼ်ႇႁဝ်းလီတၢၼ်ႇလႂ်ၵေႃႈလႆႈ တႃႇတေႁူႉႁၼ်လႆႈ သၽေႃးပဵၼ်လူႉဢၼ်ဝႃႈၼၼ်ႉ မၼ်းဢမ်ႇႁူႉလႆႈ ၸွင်ႇတေႁူႉလႆႈ။ ဢၼ်ႁူႉလႆႈႁင်းၵူၺ်းၼႆႉ မီးၽြႃးပဵၼ်ၸဝ်ႈႁေ ပၸ်ႉၸေႇၵပုတ်ႉထ သွင်ၸဝ်ႈၼႆႉၵူၺ်း။ လိူဝ်သေၼၼ်ႉတႄႉ ၽႂ်ၵေႃႈဢမ်ႇႁူႉလႆႈ။ လူဝ်ႇလႆႈမီး သြႃႇသမႃး ဢၼ်ႁူႉလိၵ်ႈႁူႉလၢႆး မီးတူဝ်ထူပ်းႁေ မႃးၼႄပၼ်ႁဝ်းၼၼ်ႉ ႁဝ်းၸင်ႇတေႁူႉၸၵ်း ပိၺ်ႇၺႃႇဢၼ်ၸၼ်ႉသုင်သေပိူၼ်ႈၼႆႉ ဢၼ်မီးမင်ႇၵလႃႇယႂ်ႇသေပိူၼ်ႈၼႆႉ ၼႆၸင်ႇဝႃႈ ယေႃးၵီႇႁဝ်းၶဝ် ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇ ၶၢဝ်းတၢင်း 10 ဝၼ်း ဢၼ်ဝႃႈၼႆႉၼႆႉ ဢေႃႈ ႁဝ်းမႃးႁဵတ်းၼႆႉ မၼ်းပဵၼ်မင်ႇၵလႃႇယႂ်ႇသေပိူၼ်ႈဢေႃႈၼႆ ၸွင်ႇယုမ်ႇႁႃႉ ဢမ်ႇယုမ်ႇႁႃႉ။ ၸိူဝ်းဢမ်ႇတၵ်ႉသဵင်ၼၼ်ႉ ဝႃႈႁိုဝ်လႃႇ။ ၸွင်ႇယုမ်ႇ ဢမ်ႇယုမ်ႇ။ ၼႆႉ ၽြႃးပဵၼ်ၸဝ်ႈႁေႃးမင်ႇၵလႃႇတြႃးဝႃႈ ဢမ်ႇၸႂ်ႈဝႃႈႁေႃးတၢင်းၼွၵ်ႈလၢႆလၢႆၵေႃႈ ႁေႃးပႃးၼႂ်းတူဝ်ႁဝ်း ၸင်ႇဝႃႈ ႁႂ်ႈႁဝ်းသမ်ႉပေႃးႁူႉၼၼ်ႉၼႆ ႁဝ်းလူဝ်ႇလႆႈၶတ်းၸႂ် ပေႃးဢမ်ႇမီးသြႃႇၼႄၼႆလႄႈ တႃႇႁဝ်းတေႁူႉပဵၼ်လူႉၼၼ်ႉ ဢမ်ႇမီး။ မိူၼ်ၸိူင်ႉ သြႃႇၸဝ်ႈလွႆႁၢင်ႈၼႆႉ မၼ်းၸဝ်ႈၼႆႉ မေႃလိၵ်ႈသေတူဝ် လိၵ်ႈမၢၼ်ႈဢမ်ႇႁူႉ တေႃႇတေႁူႉလိၵ်ႈတႆးၵဝ်ႇဢေႃႈ မေႃလူလိၵ်ႈၸိူင်ႉၼၼ်ၵူၺ်း။ ပေႃးဝႃႈမၼ်းၸဝ်ႈမႃးၶတ်းၸႂ်ၵၢၼ်တြႃး မၼ်းၸဝ်ႈၵေႃႈယၢမ်ႈႁဵတ်းမႃးၼႂ်းထိူၼ်ႇၼႂ်းၶိူဝ်း သႃႇၸႂ်မၼ်းတႄႉၵေႃႈၼိမ်ဢႃႈ မၼ်းဢမ်ႇႁၼ်ပဵၼ်လူႉ မႃးၼင်ႈမိူဝ်ႈလႂ်ၵေႃႈႁၼ်ငဝ်းလႅင်း ႁၼ်မွၵ်ႇၼွၼ်းၶိူဝ်း ႁၼ်ၾႃႉ ႁၼ်မိူင်းၽီ မၼ်းၸဝ်ႈႁၼ်တၢၼ်ႇၼၼ်ႉ ၵူၺ်းၵႃႈပဵၼ်လူႉ မၼ်းၸဝ်ႈဢမ်ႇႁၼ်။ ပေႃးမႃးထၢမ်ႁဵတ်းႁိုဝ် ၸဝ်ႈထဝ်ႈဢမ်ႇႁၼ်ၼႃႇ ပဵၼ်လူႉ ဢမ်ႇႁၼ် ႁၼ်မီးၼႆမႃး ပိူၼ်ႈလႆႈတူၺ်းၼမိတ်ႈၼႆႉ ပိူၼ်ႈလႆႈတူၺ်းၸိူင်ႉႁိုဝ်လႃႇ သြႃႇၸဝ်ႈလပ်းတႃလႄႈၼႆ ၶၢဝ်းၵတ်း ပေႃးသြႃႇမၼ်းတိုဝ်းမၢၵ်ႇႁူဝ်ၸဵၼ် မၼ်းၸၼ်ဢဝ်ယွႆးမၢၵ်ႇႁူဝ်ၸဵၼ်မၼ်းၼၼ်ႉ သြႃႇၸဝ်ႈလပ်းတႃၼႃႇၼႆ ဢဝ်ၶူၼ်မၢၵ်ႇႁူဝ်ၸဵၼ် ၶူၼ်ၼူၼ်းဢၼ်ၼၼ်ႉ မႃးလၢႆႈၼႃႈၽၢၵ်ႇမၼ်းၸဝ်ႈ ၼႃႈၽၢၵ်ႇၸဝ်ႈသြႃႇ ပဵၼ်ႁိုဝ်ၼႆ တႆႇလပ်းလပ်းလႅပ်းလႅပ်းႁေ ၶူမ်းလီလီလွတ်းလွတ်းႁေ သၽေႃးပဵၼ်လူႉၼႆႉ မဵဝ်းၼႆႉ သြႃႇၸဝ်ႈ ဢမ်ႇၸႂ်ႈဝႃႈ ဢဝ်တႃတူၺ်း ဢဝ်ၸႂ်ႁူႉဢဝ်။ ဢေႃႈ ဝႃႈၼၼ်ႁႃႉ။ သြႃႇၸဝ်ႈၶိုၼ်းလပ်းတႃၵေႃႈမႆႈ ၶိုၼ်းတူၺ်းၶိုၼ်းတီႈၼႃႈၽၢၵ်ႇ မိူဝ်ႈၵႆႈၸွင်ႇမီးၼႆ မၼ်းၸဝ်ႈဢဝ်ၸႂ်ၸပ်း ပေႃႈသြႃႇလႆႈဢမ်ႇဢဝ် ၶူၼ်ၼၼ်ႉလၢႆႈဢႃႈ မွႆႈၼၼ်ႉဢမ်ႇဢဝ်လၢႆႈ ၸွင်ႇမၼ်းမီး မီး ပေႃးဢွၵ်ႇၼႆ ၼၼ်ႉဢဝ်ပဵၼ်လူႉ မီးတီႈၼႃႈၽၢၵ်ႇၵေႃႈယဝ်ႉ တီႈၵႅမ်ႈၸွင်ႇမီးၼႆ မီး တႆႇလပ်းလပ်းလႅပ်းလႅပ်းၼႆ မၼ်းမီး ၸွမ်းၶႅၼ်ၼႆႉၸွင်ႇမီး မီး ၸွမ်းၽႃႇမိုဝ်းၸွင်ႇမီး မီး ၸွမ်းၽႃႇတိၼ်ၸွင်ႇမီး ပဵၼ်ၼၼ်ၼႆ ပေႃးဢွၵ်ႇ ၶမ်ႈၼႆႉ ၸဝ်ႈတူၺ်းဢၼ်ၼၼ်ႉၵူၺ်းလႄႈၼႆ မၼ်းၸဝ်ႈတူၺ်းဢၼ်ၼၼ်ႉၼႆ လႆႈတြႃးၵႂႃႇၶမ်ႈၼၼ်ႉ တၼ်းလႆႈ 3 ဝၼ်းၵူၺ်း မႃးႁဵတ်းၵၢၼ်တြႃး တႃႇသြႃႇလွႆႁင်းၼႆႉ ၺၢၼ်ႇၽၢႆဢႃႈၼႃႇ။ ယၢင်ႇမၼ်းၼႆႉ မၼ်းမႃးၶဝ်ႈတြႃး 10 ဝၼ်းၼႆႉ ဢၼ်တၢင်းၽုၺ်ႇတီႈၵျွင်းထမ်ႇမရုင်ႇၼၼ်ႉ ပီ 1325 ၶုၼၼ်ႉၼႃႇ။ မၼ်းၸဝ်ႈမႃးၼင်ႈ 3 ဝၼ်းဝႆႉ မၼ်းၸဝ်ႈႁၼ်ပဵၼ်လူႉသုတ်းၵႂႃႇ တႃႇသြႃႇလွႆႁင်းၼႆႉ။ ၼၼ်ႉၵေႃႈ ပိူဝ်ႈသင် ၵွပ်ႈပိူဝ်ႈမီးပႁုသိၸိၼ်ႇၸႃႇၼႆႉ သြႃႇသမႃးမႃးၼႄပၼ်ဢဝ် ၼႆႉဢေႃႈ ပဵၼ်လူႉဢၼ်ၶူမ်းလိတ်းလိတ်း သၼ်ႇၽိၼ်းၽိၼ်းၽွၼ်းၽွၼ်းဢွၼ်ႇ ၼိူဝ်ၼိူဝ်ႉတႂ်ႈၼင်ၼႆႉ ၼႆႉဢေႃႈ ပဵၼ်တြႃးၼႆႉ။ တႄႇဝႃႈ တႃႇတေၼႄပၼ်လႆႈဢၼ်ၼႆႉၼႆၵေႃႈ မၼ်းယၢပ်ႇတႄႉတႄႉ ၸွင်ႇယၢပ်ႇယၢပ်ႇ။ တႃႇတေႁၼ်ၵေႃႈယၢပ်ႇ ၸွင်ႇယၢပ်ႇယၢပ်ႇ။ ယဝ်ႉ ယဝ်ႉၵေႃႈ ၼင်ႈမၢင်တူၺ်းၵူႈလၢႆး ၵမ်ႈၽွင်ႈၵၼ်ၸႂ်ႁႂ်ႈတူၺ်းၵေႃႈ မၼ်းပႆႇႁၼ်ၼႃႇၼေႃႈ။ တႄႇဝႃႈ ၸဝ်ႈၸင်ႇၸႂ်ႉယေႃးၵီႇၶဝ် ၼင်ႈၵွင်ႈယွင်ႈႁႂ်ႈတူၺ်းဝႆႉ။ ဝႃႈလႆႈမႃး 10 မိၼိတ်ႉ ႁဝ်းၸမ်တေၼွၼ်းမႃး ၸင်ႇလႅၼ်ႈၶႃႁႂ်ႈတူၺ်း ဢၼ်သၼ်ႇၼႂ်းၽႃႇတိၼ်ႁဝ်းၼႆႉ ၼႆႉပဵၼ် သၽေႃးပဵၼ်လူႉဢဝ် ၺၢၼ်ႇဢၼ်ၼႆႉလႄႈ ပဵၼ်ၺၢၼ်ႇဢၼ်ႁႅင်းယႂ်ႇသေပိူၼ်ႈၼႆ ဢၵုသူဝ်ႇတင်းသဵင်ႈၵေႃႈ မၼ်းတေမွတ်ႇပႅတ်ႈဢေႃႈ။ တေဢဝ်ႁဝ်းပူၼ်ႉၽေး ၸႃႇတိ သရႃႇ ပျႃႇထိ မရၼ ငရၢႆးတင်းသဵင်ႈၵေႃႈ မၼ်းတေမွတ်ႇပၼ်လႆႈၼႆ ပဵၼ်လေႃးၵီႇပိၺ်ႇၺႃႇၼၼ်ႉလႄႈ တႃႇတေမွတ်ႇပၼ်ၽေးငရၢႆး ဢၼ်ဝႃႈၼၼ်ႉ မၼ်းမီးၼေႃႈ။ ၵွပ်ႈပိူဝ်ႈၼႆ သူၵေႃႈဝႃႈ မိူဝ်ႈၼႆႉ ပႃႇႁုသိၸိၼ်ႇၸႃႇၼႆႉ လွင်ႈလူၺ်ႈပိၺ်ႇၺႃႇတၢင်းမေႃ ဢၼ်လူဝ်ႇလႆႈႁူႉၼမ် ႁၼ်ၼမ် ငိၼ်းၼမ်ၼၼ်ႉၼႆႉ လူဝ်ႇလႆႈထွမ်ႇႁႂ်ႈၽိုၵ်းၵမ်ၸွမ်းၵႂႃႇၼႆၵေႃႈ ႁႂ်ႈလႆႈၸဵဝ်းပဵၼ်မင်ႇၵလႃႇ သိုပ်ႇၽႂ်တၼ်းမၼ်းၼႆႉ ၸဵဝ်းထူပ်းၺႃး တြႃးထူးတြႃးမျၢတ်ႈ တြႃးၸႅတ်ႈတြႃးမၢၼ်ႇ ၶၼ်ၶၼ်ဝႆးဝႆးသေၵမ်းၼႆတႃႉၼေႃႈ။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထၢင်ႇပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထၢင်ႇပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထၢင်ႇပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၵုင်ႇတူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ တီႈၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ သဗ္ဗီတိယော ဝိဝဇ္ဇန္တု သဗ္ဗရောဂေါ ဝိနဿတု မာ တေ ဘဝန္တဝ် တရာ သုခီ တီဃာယုကော ဘဝ။ အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဍ္ဎန္တု အာယု ဝဏ္ဏော သုခံ ဗလံ။